သိပ်းပၢႆၵဝ်ႈဝႃႇ။ တင်ႈတႄႇပီတႆးၵေႃႈ လႆႈမႃး 219 ၼီႈ ႁွတ်ႈတီႈလိူၼ် 10 မႂ်ႇ လိူၼ် 10 လွင်ႈဢႃႈၼေႃႈ၊ လႆႈမႃးလၢႆဝၼ်း 8 ဝၼ်းမိူဝ်ႈၼႃႇ။ ဢၼ်ၼႆႉၼႆႉ ၸဝ်ႈတေမႃး ၸဝ်ႈၵေႃႈမီးတိုဝ်ႉတၢင်း မႃးမဵတ်ႉတႃႇတြႃးပၼ်။ ႁူဝ်ၶေႃႈတြႃး ၸဝ်ႈႁဝ်းတႄႉ သႂ်ႇဝႆႉဝႃႈ တူၺ်းၼႂ်းလႃႈလိၵ်ႈ ထမ်ႇမပတ တူၺ်းၼႂ်းလႄႈ 557 ၼႃႈလိၵ်ႈမၢႆ 2 တေမႃးမဵတ်ႉတႃႇတြႃးပၼ်ၼႆႉ ဢဝ်ၼႃႈလိၵ်ႈၼႂ်းလၢႆးႁေၼႆႉ တေမႃးၶႆႈၼႄၵႂႃႇ။ ႁူဝ်ၶေႃႈတြႃးႁဝ်းဝႃႈ ပေႃးမီးပိင်ႇၺႃႇ ဝႃႈလူး ၽီၽၢႆးၸိၼ်ဢမ်ႇလႆႈ။ ပေႃးမီးပိင်ႇၺႃႇ ၽီၽၢႆးၸိၼ်ဢမ်ႇလႆႈ။ ပေႃးဢမ်ႇမီးပိင်ႇၺႃႇ ၸူဝ်ႈၽီၽၢႆးၸိၼ်ၵႂႃႇ။ ပေႃးဢမ်ႇမီးပိင်ႇၺႃႇ ၸူဝ်ႈၽီၽၢႆးၸိၼ်ၵႂႃႇ ဝႃႈ။ ဝႃႈတူၺ်း ႁႂ်ႈတွင်းလႆႈႁူဝ်ၶေႃႈၼႃႇ။ ပေႃးမီးပိင်ႇၺႃႇ ၽီၽၢႆးၸိၼ်ဢမ်ႇလႆႈ။ ပေႃးဢမ်ႇမီး ၸူဝ်ႈၽီၽၢႆးၸိၼ်ၵႂႃႇ။ ၵူဝ်ၽီၽၢႆး လၢႆးၶဝ်ၵူဝ်ၽီၽၢႆး ၵူဝ် ယၢမ်ႈႁၼ်ဢႃႈ ယၢမ်ႈမၼ်းသမ်ႉၵူဝ်ဢႃႈ ပိူၼ်ႈၵေႃႈၶိုၼ်းၵေႃႈၸႃႉ။ ဢၼ်ၼႆႉၼႆႉ ႁဝ်းယူႇၼႆႉ ႁဝ်းပဵၼ်ၵူၼ်းၼႆႉ ယူႇၼႂ်းလေႃးၵ ႁဝ်းယူႇၽိတ်းဢႃႈ ႁဝ်းယူႇထုၵ်ႇဢႃႈ ႁဝ်းဢမ်ႇႁူႉ ပေႃးႁဝ်းဢမ်ႇထွမ်ႇၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႃႇ။ ၸဝ်ႈၵေႃႈ ယၢမ်ႈၸႅတ်ႈသေတူဝ်ႁဝ်းမႃးလႄႈ ႁဝ်းၸင်ႇမူႇမုၼ်ႉမီးတူဝ်ၸႂ်ႁဝ်း။ တူဝ်ၸႂ်ႁဝ်းၼႆႉ ႁဝ်းတေလႆႈၶိုၼ်းဢဝ်ၸႂ်ႁဝ်းသင်ႇသွၼ်ၼႆႉ ပိူၼ်ႈမႃးသင်ႇသွၼ်ၼႆႉ ဢမ်ႇပေႃးထိုင်ဢွင်ႈ။ ပေႃးႁဝ်းၶိုၼ်းဢဝ်ၸႂ်ႁဝ်းသင်ႇသွၼ်ၼႆႉ မၼ်းထိုင်ဢွင်ႈ။ ၵူၺ်းၵႃႈ ႁႂ်ႈႁဝ်းပေႃးၶိုၼ်းမေႃသင်ႇသွၼ်တူဝ်ႁဝ်းၼႆႉ ႁဝ်းလူဝ်ႇလႆႈမီးတၢင်းႁူႉဝႃႈၼႃႇ။ ပေႃးဢမ်ႇမီးတၢင်းႁူႉၼႆႉ ႁဝ်းဢမ်ႇမေႃသင်ႇသွၼ်တူဝ်ႁဝ်းဝႃႈၼႃႇ။ တူဝ်ႁဝ်းလႄႈၼႆႉ ၵိလေႇသႃႇၼႆႉ တူဝ်ႁဝ်းလႄႈ ၸႂ်လႄႈ ၵိလေႇသႃႇ ၸႂ်လႄႈ ပိင်ႇၺႃႇၼႆႉ မၼ်းပဵၼ်ႁိုဝ်ၼႆ မိူၼ်ၼင်ႇဝႃႈ ဢုင်ၼႆၼႆႉ မၼ်းမီးလမ်ႇ မၼ်းၸင်ႇပဵၼ်ဢုင်၊ ပေႃးဢမ်ႇမီးလမ်ႇ ဢမ်ႇပဵၼ်ဢုင် ၸႂ်ႈဢမ်ႇၸႂ်ႈ။ ပေႃးဢုင်ဢိူၵ်ႇႁဝ်း ႁဝ်းတေလႆႈဢဝ်သင်သုၵ်ႈ။ ၵွပ်ႈပိူဝ်ႈမီးလမ်ႇ ၸင်ႇမီးဢုင်၊ ပေႃးဢုင်ဢိူၵ်ႇၸူးႁဝ်း ႁဝ်းတေလႆႈၶိုၼ်းဢဝ်လမ်ႇသုၵ်ႈဝႃႈ။ ၸႂ်ႁဝ်းဢၼ်ႁၢင်ႉဝူၺ်ႇၼၼ်ႉၵေႃႈ ႁဝ်းတေလႆႈၶိုၼ်းဢဝ်ၸႂ်ပိင်ႇၺႃႇသုၵ်ႈဝႃႈ ၸႂ်ႈဢမ်ႇၸႂ်ႈ။ ၶိုၼ်းဝူၼ်ႉႁင်းၽၢင်မၼ်းၼႃႇ၊ ပေႃးပိူၼ်ႈမႃးသင်ႇသွၼ်ႁဝ်း ႁဝ်းဢမ်ႇပေႃးၶႂ်ႈၸဵပ်း၊ ႁဝ်းလူဝ်ႇၶိုၼ်းသင်ႇသွၼ်တူဝ်ႁဝ်းဝႃႈ ၸႂ်ႈဢမ်ႇၸႂ်ႈ။ မၢင်ၸိူဝ်း ဢသၢၵ်ႈၵွၼ်ႇ ၸင်ႇမီး 20 ပၢႆ ၵူၼ်းတၢၼ်ႇႁဝ်း လွတ်ႈသင်ႇသွၼ်ဢဝ်ဝႃႈ။ ဢမ်ႇငၢႆႈ မၼ်းၼႃႇၼႃႇ။ မၼ်းပဵၼ်ၸိူင်ႉၼႆၼႃႇ။ ဢၼ်ၼႆႉၼႆႉ ၸင်ႇဝႃႈ လႂ် လေႃးၵၼႆႉၼႆႉ မိူၼ်ၼင်ႇဝႃႈ ၸဵမ်မိူဝ်ႈ ဢွၼ်တၢင်းတၢင်း ပူၼ်ႉမႃးလၢႆၵမ်ႇၽႃႇၵေႃႈ ပိူၼ်ႈတႅပ်းတတ်းဝၼ်းသိၼ် 8 ၶမ်ႈ 14 ၼႆႉ ပဵၼ်ဝၼ်းသိၼ်ၼႆႉ ဢမ်ႇၸႂ်ႈလႂ်ဝႃႈၵေႃႈ ပိူၼ်ႈတိုၼ်းၵျၢင်ႉၵမ်မႃးၼေႃႈ။ မိူင်းပိူၼ်ႈၵေႃႈ ပၢၼ်ၽြႃးပဵၼ်ၸဝ်ႈၵူႈသူသူၵေႃႈ ပေႃး 8 ၶမ်ႈတင်း 14 ၼႆႉၼႆႉ ပိူၼ်ႈၵႂႃႇၵၢၼ်ၵႂႃႇၵျွင်း ႁဝ်းၵေႃႈယိူင်ႈၸွမ်းလၢႆဢမ်ႇၸႂ်ႈ။ မိူဝ်ႈ 8 ၶမ်ႈၼႆႉ ႁဝ်းၸင်ႇမႃးၵျွင်း၊ ပေႃးဢမ်ႇၸႂ်ႈ 8 ၶမ်ႈၼႆႉ သိင်းႁဝ်းၶဝ်လၢႆးၶဝ်မႃးဝႃႈ၊ ပေႃးဢမ်ႇမႃးၵျွင်းၵေႃႈ ၵႂႃႇလႃး ၸႂ်ႈဢမ်ႇၸႂ်ႈ။ လၢႆတႄႉ လဵင်ႉတွင်ႉႁဝ်းလူဝ်ႇၶႃႈ။ မၼ်းႁဵတ်းသင်ၼႆ ပိူၼ်ႈတႅပ်းတတ်းဝၼ်းသိၼ်ၼႆႉ ပေႃး 8 ၶမ်ႈ ၶုၼ်ၽီသီႇပႃး ၸႂ်ႉတပႄးၶဝ်မႃးဢဝ်သဵၼ်ႈမၢႆ ဢၼ်တႆးႁဝ်းၵႆႉဝႃႈ ပပ်ႉၶမ်းပပ်ႉလင်မႃၼႆႉ ၸဝ်ႈၶဝ်မႃးလဵပ်ႈႁဵၼ်းလိၵ်ႈသေ မႃးႁၼ်ထႆး။ ၸရၢင်းမႂ်းမီးလႂ်သင် ပပ်ႉၶမ်း၊ ပေႃးဢမ်ႇမီးလႂ်ပပ်ႉၶမ်းၵေႃႈ မီးလႂ်ပပ်ႉလင်လႂ်၊ မီးလႂ်ပပ်ႉလင်မႃ။ တႆးႁဝ်းၵႆႉၸီႉဝႃႈ ဢၵျွင်းမၼ်းပၢၼ်လႂ်လိၵ်ႈတႄႉတႄႉၼႆ။ ပေႃးဝႃႈ 14 ၶမ်ႈၼႆ ၶဝ်ၶိုၼ်းၸႂ်ႉလုၵ်ႈၸၢႆးၶဝ်မႃးဢဝ်သဵၼ်ႈမၢႆ။ ပေႃးၶဝ်မႃးဢဝ်သဵၼ်ႈမၢႆယဝ်ႉလႄႈ ၶိုၼ်းမိူဝ်းပၼ်ၽႂ်လႄႈ မိူဝ်းပၼ်မႃႇတရိ။ မႃႇတရိၼႆႉ ပဵၼ်ပၢႆးမွၼ်း မိူင်းၽီဢၼ်ႁွင်ႉၶႃးမၼ်း။ ၵမ်းၼႆႉၼႆႉ မိူဝ်းပၼ်မႃႇတရိယဝ်ႉၼႆႉ မႃႇတရိသမ်ႉမႃး ဢေႃႈ မႃးပၼ်မႃႇတရိ ဢမ်ႇၸႂ်ႈ ပၼ်ပိၼ်ႇသတၵ်ႉၶ။ ပေႃးပၼ်ပိၼ်ႇသတၵ်ႉၶယဝ်ႉၼႆႉ ပိၼ်ႇသတၵ်ႉၶ ၶိုၼ်းပၼ်မႃႇတရိ။ မႃႇတရိ ပဵၼ်ၵူၼ်းႁူဝ်ႉလူဝ်ႉ ၶုၼ်သၵျႃး၊ ပိၼ်ႇသတၵ်ႉၶ ပဵၼ်ၵူၼ်းႁွင်ႉပၢႆးမွၼ်း ၼႆၸိူဝ်းၼေႃႈ။ ၵဝ်ယိုၼ်ႈပၼ်မၼ်း မၼ်းယိုၼ်ႈၼႃႇ။ ပေႃးဝႃႈ ၶုၼ်သၵ်ႉၵျႃးတူၺ်းၼႆ ဢေႃႈ ၼႂ်းမိူင်းၵူၼ်းၼႆႉ ၵူၼ်းၼႆႉ ႁဵတ်းၵၢၼ်လီၵုသူဝ်ႇလမ်ယဝ်ႉၼႆ ပေႃးမၼ်းႁၼ်ၸရၢင်းလမ်ၼႆ မၼ်းၸူမ်းဢႃႈ လၢၼ်ႉယုမ်ႉမႃး။ ပေႃးမၼ်းႁၼ်ၸရၢင်းလမ်ၼႆ ဝၼ်းသိၼ်ဝၼ်းထမ်းၼႆ ယင်းၵူၼ်းၼႆႉ ၶဝ်ဢမ်ႇၵႂႃႇၵၢၼ်ၵႂႃႇၸွမ်း ၵႂႃႇႁဵတ်းၵၢၼ်လီၵုသူဝ်ႇၼႆ ၸႂ်မၼ်းဢမ်ႇပေႃးလီဝႃႈၼႃႇ။ ၶဝ်ၵေႃႈ မၼ်းၵေႃႈ ၶႂ်ႈမိူင်းၽီမၼ်းမူၼ်ႈဝႃႈ။ ၼႆၸဝ်ႈမႃးႁၼ်လၢႆ ၸင်ႇမႃးၸႃႉဝႆႉ မွၵ်ႈဢၼ်ၼိုင်ႈၼႆ တိုၵ်းသူၼ်းႁႂ်ႈ ဢၼ်ပဵၼ်ႁဝ်းၸဝ်ႈၶဝ် ပုတ်ႉထၽႃႇသႃႇ ပေႃးၵႂႃႇၵၢၼ်ၵႂႃႇၸွမ်း ၸရၢင်းႁဝ်း ပေႃးထိုင်မိူင်းၽီၼႃႇၼႆ ဝႃႈၸွမ်းၸဝ်ႈႁဝ်း။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ထွတ်ႈမိူဝ်းသၵျႃးမၢႆ။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ထွတ်ႈမိူဝ်းသၵျႃးမၢႆ။ ဝႃႈလႄႈ ၸရၢင်းႁဝ်း တေၵႂႃႇထိုင်မိူင်းၽီဢႃႈ၊ လွင်ႈလွင်ႈဢႃႈ ၸႅၵ်ႇသၢမ်ဝႃႈၼႃႇ၊ ၶဝ်ၸူမ်းမႃးၸူမ်း။ ဢေႃႈ ၸရၢင်းႁဝ်း ႁဝ်းမႃးႁဵတ်းၵၢၼ်လီ တေၵႂႃႇထိုင်မိူင်းၽီဢႃႈ ၸဝ်ႈ။ ထိုင် ႁဝ်းၶႃႈၸူမ်းမႃး သွၼ်ႁဝ်းလႆႈလႆႈလူးဝႃႈ။ ဢမ်ႇၸူမ်းဢႃႈ၊ သူဢမ်ႇၸူမ်းဢႃႈ။ ၼႆဢႃႈ ပေႃးႁဝ်းတၢႆၵႂႃႇ ၸရၢင်းႁဝ်းထိုင်ထဝ်ႈ တေၵႂႃႇထၢၼ်ႇသႃႇ ဝႃႈၼႆ ပေႃးၸႂ်ႈ။ ဝႃႈၸွမ်း 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ထွတ်ႈမိူဝ်းသၵျႃးမၢႆ။ ဢွၼ်ဝႃႈလႄႈၵေႃႈမႃး ၸဝ်ႈလီလင်ထွမ်ႇၼႃႇ။ ဢမ်ႇၸူမ်းဢႃႈ ၵမ်းၼႆႉ ၸရၢင်းႁဝ်းၵႂႃႇယူႇထၢၼ်ႇၼႃႇဝႃႈ မိူဝ်ႈယႂ်ႇ ဢေႃႈ သိင်ႇလွၼ်ႇဢိၼ်ႇၶဝ် လၢႆးလွၼ်ႇဢိၼ်ႇၶဝ် ၸရၢင်းၶဝ် ပေႃးမႃးထိုင်ဢွင်ႈၵဝ်ႇၼႃႇ ဝႃႈ သိင်ႇလွၼ်ႇဢိၼ်ႇၶဝ် လၢႆးလွၼ်ႇဢိၼ်ႇၶဝ် ၸရၢင်းၶဝ် ပေႃးမႃးထိုင်ဢွင်ႈၵဝ်ႇၼႃႇ ဝႃႈၶဝ်သေပၢၼ်ၵူၼ်းၼႃႇ ၶဝ်တေပဵၼ်တုမ်ႇၶမ်းၵႂႃႇ။ ၸင်ႇၼႆ ႁဝ်းၵူၼ်းၼႆႉ ပဵၼ်တုမ်ႇလိၼ်ၵူၺ်းဢႃႈ။ ပႅတ်ႈဢုမ်လိၼ်ၼႆႉ ၵႂႃႇဢုမ်ၶမ်း ဢမ်ႇၸူမ်းဢႃႈ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်။ သတ်ႉတဝႃႇ ဢမ်ႇၵူဝ်တၢႆ ဢမ်ႇမီးၽႂ်။ ၵူဝ်ဝႃႈတၢႆ ၵူဝ်ၵူႈၵေႃႉ မူတ်းတင်းၵူဝ်။ ႁဝ်းဢမ်ႇမီးပိၺ်ႇၺႃႇ ၵူဝ်ဝႆႉ၊ ပေႃးမီးပိၺ်ႇၺႃႇ မၼ်းဢမ်ႇၵူဝ်ၼႃႇ။ ၵၢၼ်တၢႆ လူဝ်ႇပဵၼ်ၵၢၼ်မၼ်း၊ ၵၢၼ်လူဝ်ႇတၢႆ ၵၢၼ်လူဝ်ႇမေႃတၢႆ ပဵၼ်ၵၢၼ်ႁဝ်း။ ပေႃးႁဝ်းဢမ်ႇမီးပႁုသုတ မႄးပေႃးတေတၢႆမႃးတိုၼ်ႇၼႃႇ၊ ၸဝ်ႈၵေႃႈယၢမ်ႈတိုၼ်ႇမႃး။ ႁဝ်းဢမ်ႇမီးပိၺ်ႇၺႃႇ ဢေႃႈ တၢင်းတၢႆမူတ်းတိုၼ်ႇဢေႃႈၼႆ ၶိုၼ်းလဵပ်ႈႁဵၼ်းၵွပ်ႈသင်မၼ်းတိုၼ်ႇ။ ၵွပ်ႈဝႃႈ တူဝ်လႂ်ႁဝ်းဝႃႈပဵၼ်ၵဝ် ၸႂ်ႈဢမ်ႇၸႂ်ႈ။ မၼ်းပဵၼ်ၵဝ် ပဵၼ်ၵဝ် ၶၼ်ႇထႃႇႁႃႈပႃးဝႃႈပဵၼ်ၵဝ်လႂ် ႁဝ်းဝႃႈ မႃးၸပ်းဝႃႈပဵၼ်တူဝ်ၵဝ်ဢႃႈ ၸင်ႇဝႃႈၵူဝ်။ ပေႃးဢမ်ႇၸႂ်ႈတူဝ်ၵဝ် ဢေႃႈ မၼ်းၵေႃႈပဵၼ်ရုပ်ႈၼၢမ်ႇၶၼ်ႇထႃႇၵူၺ်း၊ မၼ်းပဵၼ်မႃး မၼ်းလူႉၵႂႃႇႁင်းမၼ်း တင်းၵေႃႈဢမ်ႇသဵင်ႈသင်။ ၸင်ႇၼႆ ၵဝ်ၵေႃႈပဵၼ်တုမ်ႇလိၼ် တုမ်ႇတူႇတူဝ်လွင်ၵူၺ်း၊ ၵဝ်သမ်ႉတေၵႂႃႇပဵၼ်တုမ်ႇၶမ်းမိူင်းၽီဢႆႈ သမ်ႉလူဝ်ႇၵူဝ်ႁဵတ်းသင်။ ၸႂ်ႈ။ ႁဝ်းပေႃးၽုၵ်ႇဝႆႉသႃႇ တႃႇတေပဵၼ်ၶူဝ်းငိုၼ်းၶူဝ်းၶမ်း ဢႆႈမိူဝ်ႈသူမႃးႁဵတ်းသင် တႃႇလႆႈဢုမ်ၶမ်းသႃႇ တႃႇတေၵႂႃႇမိူင်းၽီဢႃႈ တလိၵ်ႈမႃးဢဝ်ဝႆႉဢႃႈ ၸႂ်ႈဢမ်ႇၸႂ်ႈ။ မၼ်းလူဝ်ႇၵူဝ်ဢႃႈ ပေႃးဢမ်ႇၸႂ်ႈႁဝ်းမေႃၵူဝ်ၼႃႇ။ ဢၼ်ၼႆႉၼႆႉ မိူၼ်ၼင်ႇဝႃႈ ၸဝ်ႈႁဝ်းၶဝ်ၼႆႉ မႃးမဵတ်ႉတႃႇတြႃးၼႆႉၼႆႉ ၸဝ်ႈသြႃႇႁဝ်း ၵေႃးရိယမၼ်းပဵင်းၼေႃႈ ၸႂ်ႉၸဝ်ႈႁဝ်းမႃးၼႆႉ ပၼ်ပုၼ်ႈၽွၼ်းၸဝ်ႈႁဝ်း။ ႁဵတ်းသင်လႃႇၼႆ သင်ႇၶႃႇ ပုၼ်ႈၽွၼ်းသင်ႇၶႃႇၼႆႉ မၼ်းမီးႁူၵ်းပိူင်ဢႃႈ ၼေႃႈ။ ႁႄႉၶဵၼ်ၵၢၼ်မိူၵ်ႈမၢပ်ႇ ၸႂ်ႉယွင်ႈႁၢတ်ႇၵၢၼ်လီ ၸႂ်မဵတ်ႉတႃႇသွၼ်းယမ်း ႁေႃးလႄႇထမ်းမႂ်ႇထႅင်ႈ ပၢၵ်ႈလႄႈဝွင်ႇမိူင်းၽီ ဝႃႈၵၢၼ်မုၼ်ၸဝ်ႈၵျွင်းတွင်းဝႆႉ မီးႁူၵ်းပိူင်ဝႃႈၼႆ။ ႁဵတ်းၸွမ်းၵၢၼ် ႁႄႉၶဵၼ်ၵၢၼ်မိူၵ်ႈမၢပ်ႇ ၸႂ်ႉယွင်ႈႁၢတ်ႇၵၢၼ်လီ ၸႂ်မဵတ်ႉတႃႇသွၼ်းယမ်း ႁေႃးလႄႇထမ်းမႂ်ႇထႅင်ႈဝႃႈ ၼႃႇ။ ႁူႉယဝ်ႉႁႂ်ႈလႅင်းပွင်ႇ ပၢၵ်ႈလႄႈဝွင်ႇမိူင်းၽီၼႆ မိူဝ်ႈၸဝ်ႈတေမႃးႁေႃးလႄႇထမ်းမႂ်ႇထႅင်ႈ ၸႂ်ႈဢမ်ႇၸႂ်ႈ။ တေဢဝ်လႄႈ ၽြႃးပဵၼ်ၸဝ်ႈႁေႃးမႃးထႅင်ႈ။ ၵမ်းၼႆႉၼႆ ပေႃႈလဵင်ႉၶဝ် မႄႈလဵင်ႉၶဝ် လၢႆးၶဝ်ၵေႃႈမီးပုၼ်ႈၽွၼ်း၊ ပုၼ်ႈၽွၼ်းတၵႃႇၵေႃႈ သမ်ႉမီးႁႃႈဢၼ် ၼႃႇ။ သင်ႇၶႃႇရတၵႃႇၼႆႉ မၼ်းပဵၼ် ၵႂၢမ်းတႆးဝႃႈ ၵူၺ်ႉပိုင်ႈငၢင်ႈ ငၢမ်ႈပိုင်ႈၵူၺ်ႉ။ ၵၢၼ်ဢၼ်ပဵၼ်ၵုင်ႇသင်ႇၶႃႇၼႆႉ ႁႂ်ႈပေႃးႁူႉၵႂႃႇ ၼႂ်းမၢႆ 9 ပုၺ်ႇၺၶဵတ်ႉတႃႇ ဢၼုတ်ႉတရႃႇၼႆႉ မုၼ်ၸဝ်ႈၼႆႉ မၼ်းမီးၵုင်ႇသင်ၼႆ ၵၢၼ်လီ 1700 မၢၼ်ႇ တီႈပိူၼ်ႈဝၢၼ်ႇၵူမ်ႈလွင်း ဝႃႈတူၺ်း။ ၵၢၼ်လီ တီႈပိူၼ်ႈဝၢၼ်ႇၵူမ်ႈလွင်းဝႃႈ ၵုင်ႇသင်ႇၶႃႇ။ ၵွပ်ႈဝႃႈ ၵၢၼ်လီ 1700 မၢၼ်ႇၼႆႉ ၵုင်ႇသင်ႇၶႃႇၼႆႉ ပဵၼ်လႃးလီတႃႇၽီသၢင်သတ်းၵူၼ်း ဢမ်ႇၸႂ်ႈၵူၺ်းၵူၼ်း။ ၽီၶဝ်ၶႂ်ႈႁဵတ်းၵၢၼ်လီတင်းလၢႆ မႃးလူႇတီႈမုၼ်ၸဝ်ႈမုၼ်ၸၢင်းဢႃႈ။ သၢင်ၶဝ်ၶႂ်ႈႁဵတ်းၵၢၼ်လီတင်းလၢႆ မႃးလူႇတီႈမုၼ်ၸဝ်ႈမုၼ်ၸၢင်းဢႃႈ။ ႁဝ်းသမ်ႉမီးၵၢၼ်မီးၵျွင်း မီးမုၼ်ၸဝ်ႈမုၼ်ၸၢင်းဢႃႈ ၼေႃႈ။ မုၼ်ၸဝ်ႈမုၼ်ၸၢင်းပဵၼ်လႃး တၵႃႇသထႃးပဵၼ်ၸဝ်ႈဝႃႈ ဝႃႈလူး။ မုၼ်ၸဝ်ႈမုၼ်ၸၢင်းပဵၼ်လႃး တၵႃႇသထႃးပဵၼ်သင် ပဵၼ်ၸဝ်ႈလႃး။ ၽႂ်ၵႆႉသွမ်ႈမၼ်းလႆႈၶဝ်ႈ ပေႃးဢမ်ႇသွမ်ႈ ဢမ်ႇလႆႈ။ မိူဝ်ႈသူမႃးသွမ်ႈဢႃႈ မႃးသွမ်ႈလႃး။ ဢၼ်ၼႆႉ ႁဝ်းလူဝ်ႇပွင်ႇဢႃႈ။ ဢေႃႈ ၼႆႉ ႁဝ်းမီးမုၼ်ၸဝ်ႈမုၼ်ၸၢင်းဢႆႈ ႁဝ်းမီးၵၢၼ်ၵျွင်းၶွင်သိၼ် ၸင်ႇဝႃႈ ပေႃးဢမ်ႇမီးၵၢၼ်ၵျွင်းၶွင်သိၼ်ၼႆ ပေႃးဝႃႈႁဝ်းၸၢတ်ႈလႂ်ၵေႃႈ ဢမ်ႇပျေႃႇ ၸၢတ်ႈၼႃႈမႃးၵေႃႈ ဢမ်ႇပျေႃႇ။ ပေႃးႁဝ်းလႆႈႁဵတ်းၵၢၼ်လီၵုသူဝ်ႇ ပျေႃႇသွင်ၸၢတ်ႈ ၸၢတ်ႈလႂ်ၵေႃႈပျေႃႇ ၸၢတ်ႈၼႃႈမႃးၵေႃႈပျေႃႇဝႃႈ ပျေႃႇသွင်ၸၢတ်ႈ ဢမ်ႇပျေႃႇဢႃႈ ယၢမ်းဢႆႈ။ ႁဝ်းႁဵတ်းလႆႈလမ်လမ် ပေႃးတေတၢႆမႃး ႁဝ်းၶိုၼ်းၵႂႃႇႁၼ် ဢေႃႈ မိူဝ်ႈႁဝ်းလႆႈထွမ်ႇတြႃး မိူဝ်ႈႁဝ်းလႆႈၵမ်သိၼ် ႁဝ်းလႆႈလူႇလႆႈတၢၼ်းၼႆႉ ႁၼ်ၵုသူဝ်ႇႁဝ်း ဢဝ်တေသူင်ႇႁဝ်းၵႂႃႇထိုင်မိူင်းၽီၼၼ်ႉ လူႉမိူင်းၽီ ပေႃးမႃးႁပ်ႉဝႆႉ ယိင်ႈၶႅၼ်းပျေႃႇဝႃႈ ၸႂ်ႈဢမ်ႇၸႂ်ႈ။ ပေႃးႁဝ်းဢမ်ႇႁဵတ်းလႆႈ ႁဝ်းဢမ်ႇပျေႃႇ လင်ဢႆႈၼႃႇ။ ၸင်ႇဝႃႈ လႂ်ပုတ်ႉထၽႃႇသႃႇလႂ် မၼ်းပဵၼ်ၵၢမ်ႇၽၢၼ်ႇၵူၺ်းဝႃႈ ဢမ်ႇၸႂ်ႈၽြႃးၽၢၼ်ႇဝႃႈ။ ၸွင်ႇၸႂ်ႈ။ ဢၼ်သႅင်ႇၼႆႉပဵၼ်ၵၢမ်ႇ ဝႃႈလူး။ ဢၼ်ၶၢမ်ႇၼႆႉပဵၼ်ႁဝ်း။ ဢၼ်ပႂ်ႉဢဝ်ၼႆႉ ပဵၼ်ၽႂ်။ ႁဝ်းလူဝ်ႇႁူႉဝႃႈ ဢၼ်ပႂ်ႉႁဝ်းပဵၼ်ၽႂ် မရၼ။ ဢၼ်သႅင်ႇၼႆႉပဵၼ်ၵၢမ်ႇ ဝႃႈၼႃႇ။ ဢၼ်ၶၢမ်ႇၼႆႉပဵၼ်ႁဝ်း။ ဢၼ်ပႂ်ႉႁဝ်းၸိူဝ်းၼႆႉ ပဵၼ်ၽႂ်။ ပုတ်ႉထႃႇၼုသတိ ဢမ်ႇၼူဝ်ႇၵူဝ် ၵၢၼ်မၼ်း။ ပေႃးႁဝ်းၵူဝ်တၢႆ သမ်ႉတေၵႂႃႇထႃႈ ၶိုၼ်းၵႂႃႇလႄႈ ဢပႄႇသီႇၽူဝ်ႇဝႃႈ ၼေႃႈ။ ၸဝ်ႈရႁၢၼ်းသင်ႇၶႃႇၶဝ် ၵူဝ်ပႄႇၸေႇတၵႃႇ ၶိင်းၼႆႉ ၸင်ႇၶဝ်ၵႂႃႇၶဝ်ႈလႄႈ ဢပႄႇသီႇၽူဝ်ႇ မႃးႁူဝ်ပၼ်ၼၼ်ႉၼႆႉ ပွင်ႇဢႃႈၵေႃႈမႄႈ။ ဢၼ်ၼႆႉၼႆႉ ၸင်ႇဝႃႈ ႁႂ်ႈပေႃးမီးတၢင်းႁူႉတၢင်းႁၼ် မႃးႁူဝ်ပၼ်ၼႆႉ ၼႃႈ။ ၵေႃႈမႄႈၼႆႉ ၽြႃးပဵၼ်ၸဝ်ႈ ၵူႈသူသူၵေႃႈ ႁူဝ်လၢႆၵူၺ်း။ ယႃႇႁဵတ်းၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်မၼ်းၶၢဝ်လႄႈ ၽြႃးပဵၼ်ၸဝ်ႈ ႁူဝ်လၢႆၼႃႈ။ ဝႃႈၸွမ်းၸဝ်ႈထႅင်ႈၼႃႈ၊ ၸဝ်ႈမႃးသွၼ်ႁွင်ႉၶမ်းၼႃႈ။ လွင်ႈမိူၵ်ႈတင်းသဵင်ႈ ဝေႇၵဵင်ႇယၢၼ်ၵႆ ၵၢၼ်လီတင်းသဵင်ႈ ဢမ်ႇဝႄႈဢၼ်လႂ် ၸႂ်ၸႂ်ႁဝ်းၼၼ်ႉ ႁႂ်ႈမၼ်းၶၢဝ်သႂ်။ ၽြႃးပဵၼ်ၸဝ်ႈႁဝ်း သွၼ်ဝႆႉၵူၼ်းၼႃႈ။ ယႃႇႁဵတ်းၵၢၼ်မိူၵ်ႈ ႁႂ်ႈလိူဝ်ၵၢၼ်လီ သီၸႂ်မၼ်းၶၢဝ်ၼႆ။ ပေႃးႁဝ်းႁဵတ်းၵၢၼ်မိူၵ်ႈၼႆ ၽွၼ်းၸႃႉမၼ်း သမ်ႉတေမႃးၸွမ်းၽၢႆႇလင်။ ပေႃးႁဵတ်းၵၢၼ်လီၵေႃႈ ၽွၼ်းလီမၼ်း တေမႃးၸွမ်းၽၢႆႇလင်။ မၼ်းၵေႃႈမီးသွင်မဵဝ်းဝႆႉ ၸႃႉ တႄႉႁဝ်းပွင်ႇၸႂ်သႃႇလၢႆ။ ပေႃးမႃးႁဵတ်းမိူၵ်ႈၵေႃႈ မႃးတေလႆႈၶၢမ်ႇမႃး၊ ပေႃးမႃးႁဵတ်းလီၵေႃႈ မႃးတေလႆႈၸၢမ်ႇ လၢႆၵူၺ်းၸႃႉ။ သွင်ဢၼ်ၼႆႉ ၽြႃးၽၢၼ်ႇဢႃႈ ႁဝ်းၽၢၼ်ႇဢႃႈ။ ၸဝ်ႈၵဝ်ႇၶိုၼ်းၽၢၼ်ႇတူဝ်ၸဝ်ႈၵဝ်ႇၵူၺ်း။ ၽြႃးၽၢၼ်ႇၸႃႉ ၸဝ်ႈၵဝ်ႇၶိုၼ်းတူဝ် ဢၼ်ႁဝ်းလင်တုၵ်ႉသုၵ်ႉ ႁဝ်းႁဵတ်းမႃးၵူၺ်း ၽႂ်ဢမ်ႇႁဵတ်းႁႂ်ႈ။ ဢဝ်လႄႈ ပထၢၼ်းဝႃႈ မၼ်းလိုၵ်ႉ ႁဝ်းတေၶႂ်ႈလၢၼ်ၵႂႃႇၵေႃႈ ႁေႇတုပိတ်ႉသယေႃး ဢႃႇရမၼပိတ်ႉသယေႃး လႄႈ တေၶႂ်ႈလၢၼ်ၵႂႃႇ မၼ်းတေဢမ်ႇပွင်ႇလႄႈ မၼ်းလိုၵ်ႉတႄႉတႄႉ။ ၸင်ႇဝႃႈ မၼ်းပဵၼ်ၵၢမ်ႇၼႆ ၽြႃးပဵၼ်ၸဝ်ႈမႃးႁၼ် မိူၼ်ၼင်ႇဝႃႈ တူၼ်ႈမႆႉမၼ်းမီးႁၢၵ်ႈ မၼ်းၸင်ႇပဵၼ်တူၼ်ႈ။ ႁဝ်းၸႂ်ႈၵေႃႈ မၼ်းမီးႁၢၵ်ႈမၼ်း မၼ်းၸင်ႇပဵၼ်တူဝ်။ တူဝ်ႁဝ်းလၢႆ ဢၼ်ႁဝ်းလင်တုၵ်ႉသုၵ်ႉဝႆႉၼႆႉ ႁဝ်းမီးသင်လၢႆလၢႆ ဝႃႈၸွမ်း လုၵ်ႈသၢမ်ပႃႈ ဢဵၼ်ႁဵင်ၼိုင်ႈ၊ လိုဝ်ႉၵဝ်ႈပၢၵ်ႇ မၢၵ်ႇၵွၼ်ႈၼိုင်ႈ၊ လုၵ်ႈသၢမ်ပၢၵ်ႇ ဢဵၼ်ႁဵင်ၼိုင်ႈ လိူဝ်ႉ 900 မၢၵ်ႇၵွၼ်ႈၼိုင်ႈ။ ဢၼ်ႁဝ်းလင်တုၵ်ႉတုၵ်ႉသုၵ်ႉၵႂႃႇ လုၵ်ႈႁဝ်းဢႆႈ ၽႂ်လႆႈသူၺ်ႇၽႂ် ယီႈၵေႃႉယီႈၵေႃႉ မီး 300 တွၼ်ႈ ၸူမ်းဢူဝ်ႈ။ ၽႂ်ႁဵတ်း ႁဝ်းႁဵတ်းမႃး။ လိူဝ်ႉႁဝ်းဢႆႈ မီး 900 ၵွၼ်ႈ လိူဝ်ႉ 300 ဢဵၼ်ႁဵင်ၼိုင်ႈ။ ပေႃးတၼ်းဝႃႈ ႁဝ်းၵႂႃႇႁဵတ်းႁိူၼ်းၼႃႇ ဢဵၼ်ႁဝ်းမၼ်းမိူၼ်တွၵ်ႇမတ်ႉဢႆႈဢႃႈ။ မိူၼ်ၼင်ႇဝႃႈ ဢႃႇသီႇလၢႆ ပေႃးႁဝ်းၵႂႃႇတင်ႈလဵၵ်းမၼ်းၼႃႇ မဝ်သၢႆလဵၵ်းမတ်ႉဢႃႈ။ ဢၼ်ပဵၼ်လၵ်းလဵၵ်းဢႃႈ မၼ်းမိူၼ်လုၵ်ႈ၊ သၢႆလဵၵ်းဢႃႈ မၼ်းမိူၼ်ဢဵၼ်ႁဝ်း။ ၵမ်းၼႆႉ ႁဝ်းဢဝ်ပီႇရမိတ်ႉၸိူဝ်းမႃးတႃးၸိူဝ်း မၼ်းမိူၼ်လိူဝ်ႉႁဝ်း၊ ၶိုၼ်းဢဝ်သီမႃးယွမ်း ပတ်ႉတီး။ ၵႃႈလင်ႁဝ်းၸိူဝ်း မၼ်းၸင်ႇလႆႈ ပေႃးမႃးၶူတ်ႇဢႆႈ မီးၶိူဝ်းၶေႃႈမႃးသင် မၢၵ်ႇၶူဝ်ၶမ်းၵွၼ်ႈဝႃႈ။ တႄႉတေႃႈ သီၼၼ်ႉမိူၼ်ၵၼ် ႁဝ်းၸိူဝ်း လင်ႁႂ်ႈတူၺ်းဢႃႈ သီမိူၼ်ၵၼ်ဢႃႈ။ လၢႆးၽႂ်ႁဵတ်း လမ်ႉၸႂ်ၽႂ်မၼ်းၼႆႉ မႃးပူဝ်ႇမိူင်းၵူၼ်းဢႃႈ။ ပေႃးဝႃႈ ၸၢတ်ႈၵွၼ်ႇဝၼ်းလင် ႁဝ်းမီးၸႂ်လီၸႂ်ဝၢၼ် ႁဝ်းၵိူတ်ႇမႃးၸၢတ်ႈလႂ်ၵေႃႈ ႁၢင်ႈလီဢႃႈ ၼႃႇ။ မၢၵ်ႈမီးလီပဵၼ် ပေႃးလူႇတၢၼ်း ၸိူဝ်းဢၼ်မၢၵ်ႈမီးလီပဵၼ်ၼႃႇ ၸၢတ်ႈၵွၼ်ႇဝၼ်းလင် ၶဝ်တေႃးသယႂ်ႇ လေႃးၽယႂ်ႇ ၶဝ်ၸႂ်ၵူတ်ႉၸႂ်ငႅဝ်ႉ ၸၢတ်ႈလႂ်မႃးၶၢမ်ႇ ၽၢင်ႁၢင်ႈၵုသူဝ်ႇဝၢၼ် မႃးပူဝ်ႇမိူင်းၵူၼ်းၼႃႇ ႁဝ်းလဵပ်ႈႁဵၼ်းလိၵ်ႈ ႁႅင်းႁၢင်ႈႁဝ်းမိူၼ်ၵၼ် လမ်ႉၸႂ်ႁဝ်းမိူၼ်ၵၼ်သေၵေႃႈ ၸႂ်ႈဢမ်ႇၸႂ်ႈ။ ဢၼ်ၼႆႉၸင်ႇဝႃႈ သီၸႂ်ႁႂ်ႈမၼ်းၶၢဝ်ဢႃႈ။ ဢၼ်ၼႆႉ ၵမ်းၼႆႉ ဢၼ်ႁဵတ်းႁဝ်းမႃးလၢႆ သမ်ႉပဵၼ်ၽႂ် လေႃးၽ တေႃးသ မေႃးႁ ၸွင်ႇႁဝ်းမီး လၢႆပဵၼ်ၸိူဝ်ႉၽၼ်းႁဝ်းၵမ်းလဵဝ်။ ၸင်ႇဝႃႈ ထွမ်ႇတြႃး ထွမ်ႇတြႃး ႁႂ်ႈၶိုၼ်းႁႃတြႃး တႃႇတေတိုၵ်းလေႃးၽပႅတ်ႈ တေႃးသပႅတ်ႈ မေႃးႁပႅတ်ႈဝႃႈ။ တၢၼ်ႇၼႆႉဢႃႈ ထွမ်ႇတြႃး ထွမ်ႇတြႃး ပေႃးပွင်ႇၵႂႃႇ ပွင်ႇၵႂႃႇလႄႈ ၶိုၼ်းၶဝ်ႈပၢင်တြႃး။ မိူဝ်ႈၸဝ်ႈၶဝ်ပူတ်းပၢင်တြႃး တီႈမူႇၸေႊၵေႃႈပူတ်း ၸဝ်ႈသမ်ႉလႆႈပႂ်ႉလွင်ႈလွင်းႁေ ပူတ်းပၢင်တြႃးလႄႈ ၸဝ်ႈမၼ်းတူၵ်းလိုၼ်းၵႂႃႇဢိတ်းဢိူဝ်ႈ။ ၸဝ်ႈလုၵ်ႉလွင်ႈလွင်းမႃး မွႆးပေႃးဢမ်ႇတၼ်းႁူႉဢႃႈ။ မွႆးၵေႃႈ လႆႈၵႂႃႇမဵတ်ႉတႃႇတြႃး ပဵၼ်လွၼ်ႉဢိၼ်ႇဢၼ်ၼႆႉ ၼႆၸူမ်းဢႃႈ ဢမ်ႇၸူမ်းဢႃႈ။ ၶုၼ်သၵျႃးပေႃးမႃး တၢင်းပေႃးတူၵ်းလမ်းမႃး သူႈသူႈသူႈ ပေႃးၵေႃႈထိုင်ဢႃႈ ထၢၼ်ႇမိူဝ်းထၢတ်ႇႁႂ်ႈလႆႈထၢတ်ႇတဵင်ႈၵေႃႈဝႃႈ လဵဝ်ၼႆႉ မိူဝ်ႈၵႆႈၸဝ်ႈဢေႃႈဝႃႈ ႁူဝ်ၶေႃႈတြႃး ပႃးၶၢႆႉဢွၵ်ႇၼႃႇ။ ပေႃးမီးပိင်ႇၺႃႇ ၽီၽၢႆးၵိၼ်ဢမ်ႇလႆႈ၊ ပေႃးဢမ်ႇမီးပိင်ႇၺႃႇ ၸူဝ်ႈၽီၽၢႆးၵိၼ်ၵႂႃႇ။ ပၢၼ်ၽြႃးပဵၼ်ၸဝ်ႈႁဝ်းမိူဝ်ႈၼႆႉ ဢၼ်ပဵၼ်သေႃးတႃႇပၼ်ႇ ဢၼႃႇထပိၵ်ႉၼႆႉၼႆႉ သထေးလူင် မၼ်းသမ်ႉမီးတႆးၵေႃႉ ဢၼ်ပဵၼ်ယုမ်ႇယမ်ၽႃႇသႃႇတၢင်ႇၶိူဝ်း တဵၵ်းထီႉၶဝ် 500 ဝႃႈ။ မၼ်းၸင်ႇ မိူဝ်ႈၽြႃးပဵၼ်ၸဝ်ႈယူႇတီႈမိူင်းသႃႇဝတ်ႉထိလႄႈ မၼ်းဢွၼ်ၵႂႃႇ မႃးသူႇၸႂ်မႃး ၵႂႃႇဝႆႈၽြႃးလႄႈ ၽြႃးပဵၼ်ၸဝ်ႈၼႆႉၼႆႉ ၼႂ်းလေႃးၵၼႆႉ ဢၼ်ၶိုတ်းၽြႃးပဵၼ်ၸဝ်ႈႁဝ်းဢမ်ႇမီး၊ ဢၼ်ၶိုတ်းတြႃးတေႃႇၸဝ်ႈဢမ်ႇမီး၊ ဢၼ်ၶိုတ်းသင်ႇၶႃႇတေႃႇၸဝ်ႈဢမ်ႇမီး၊ မျၢတ်ႈတွၼ်းတႄႉတႄႉ မႃးဢွၼ်ၵၼ်ၵႂႃႇဝႆႈၼႆႉ ၶဝ်ဢမ်ႇယုမ်ႇယမ်ၽြႃးၸဝ်ႈ ၶဝ်ပဵၼ်ၽႃႇသႃႇတၢင်ႇၶိူဝ်း။ ၵမ်းၼႆႉ ဢွၼ်ၶဝ်ၵႂႃႇ 500 ၼႆႉ ၵႂႃႇထိုင်တီႈၽြႃးပဵၼ်ၸဝ်ႈ ၵမ်းၼႆႉ ၽြႃးပဵၼ်ၸဝ်ႈ ႁေႃးတြႃး ၵမ်းၼႆႉ ႁေႃးတြႃးၼႆႉ ၶဝ်ထွမ်ႇၵႂႃႇထွမ်ႇမႃး ထွမ်ႇၵႂႃႇထွမ်ႇမႃး ၶဝ်ၼပ်ႉယမ်မႃး သတ်ႉထႃႇဢွၵ်ႇမႃးၼႆႉ သတ်ႉထႃႇဝႃႈ လွင်ႈယုမ်ႇယမ် တၢင်းယုမ်ႇယမ် ဢၼ်ၶဝ်ယုမ်ႇယမ်တဵၵ်းထီႉလႃႇၼႆႉ ၵမ်းၼႆႉ ဢမ်ႇယုမ်ႇယမ် မႃးယုမ်ႇယမ်ၽြႃးပဵၼ်ၸဝ်ႈ ယုမ်ႇယမ် ယုမ်ႇယမ် ဢၼ်ႁဝ်းမႃးၵၢၼ်မႃးၵျွင်းၵေႃႈ မႃးၸွမ်းသတ်ႉထႃႇ။ ၵူၺ်းၵႃႈ ၵၼ်ၼင်ႇသတ်ႉထႃႇလူဝ်ႇမီးပိင်ႇၺႃႇဝႃႈ၊ သတ်ႉထႃႇလႄႈပိင်ႇၺႃႇလူဝ်ႇတူၺ်းၵၼ်။ ပေႃးမီးသတ်ႉထႃႇလၢႆလၢႆ ၸၢင်ႈပိူင်ႈ ၵမ်းတေၶႆႈ။ ၵမ်းၼႆႉ ႁဵတ်းၸိူင်ႉၼႆ ၶဝ်မႃးၼႃႈ မႃးႁၼ်ၽြႃးပဵၼ်ၸဝ်ႈ သပၢႆႇလီၼႆႉ သၢႆႁိူဝ်ႈလႅင်း ပေႃးမီးၶိူဝ်းဝႃးပၢႆႈၼႆႉ ဢွၼ်ၵၼ်ထွမ်ႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ သဵင်ဝႃႈၼႆႉ ထွမ်ႇထွမ်ႇၼႆႉ ၸူးမီးၸႂ်ၼပ်ႉယမ်ၽြႃးပဵၼ်ၸဝ်ႈ မႃးႁပ်ႉဢဝ်သႃႇသၼႃႇၵုင်ႇၽြႃးပဵၼ်ၸဝ်ႈ။ ၼႃႈ သႃႇသၼႃႇဢၼ်ႁပ်ႉမိူဝ်ႈၵႆႈ ၵမ်းၼႆႉ မႃးႁပ်ႉဢဝ်လႄႈ ယူႇႁဵတ်းၸိူင်ႉၼႆ ၽြႃးပဵၼ်ၸဝ်ႈ သမ်ႉၶိုၼ်းလႆႈယေႃးၶိင်းၵႂႃႇတီႈမိူင်းယေႇသၸူဝ်ႇၼၼ်ႉ ၶဝ်ႈတင်း 7 လိူၼ် 8 လိူၼ်ၼႆႉ ယူႇႁဵတ်းၸိူင်ႉ ၵမ်းၼႆႉ ၵႂႃႇၸမ်ဢိင်လႂ်ၵေႃႈ ပေႃးပိူၼ်ႈမႃးသူၼ်းၵေႃႈ သမ်ႉပႃးၸွမ်းၵႂႃႇႁုၼ်ႈ၊ ပေႃးႁူၺ်ႈသူၼ်းၵေႃႈ ပႃးၸွမ်းႁူၺ်ႈ၊ ပေႃးႁူၺ်ႈသူၼ်းၵေႃႈ ပႃးၸွမ်းႁူၺ်ႈ။ ၶဝ်မီးပိင်ႇၺႃႇ ဢမ်ႇမီးပိင်ႇၺႃႇ။ ဢၼ်ယုမ်ႇတႄႉ ၶဝ်ယုမ်ႇဢႃႈ၊ ၵူၺ်းၵႃႈ ၵၼ်ၼင်ႇယုမ်ႇၼႆႉ ၶဝ်ဢမ်ႇမီးပိင်ႇၺႃႇ။ ပုတ်ႉထၽႃႇသႃႇ လူဝ်ႇလၢႆဢႃႈ။ ၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဵတ်းၸိူင်ႉၼႆ ၽြႃးပဵၼ်ၸဝ်ႈ ၶိုၼ်းပွၵ်ႈမႃး၊ ပေႃးဝႃႈ ၽြႃးပဵၼ်ၸဝ်ႈ ပွၵ်ႈမႃးတီႈမိူင်းသႃႇဝတ်ႉထိယဝ်ႉၼႆ ဢၼ်ပဵၼ်ဢၼႃႇထပိၵ်ႉ ၶိုၼ်းၼႃႇ ၶႆႈလီၽြႃးပဵၼ်ၸဝ်ႈ ၵႂႃႇၶႆႈလီၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈဢိူၺ်း မိူဝ်ႈၽြႃးပဵၼ်ၸဝ်ႈႁဝ်း ယူႇမိူင်းသႃႇဝတ်ႉထိၼႆႉၼႆႉ ၶဝ်မႃးဢဝ်သႃႇသၼႃႇၵုင်ႇ တီႈၽြႃးပဵၼ်ၸဝ်ႈ။ မိူဝ်ႈၽွင်းၽြႃးပဵၼ်ၸဝ်ႈၵႂႃႇယေႃးၶျိင်းၵႂႃႇ မိူင်းယႃႇသၸူဝ်ႇၼႆႉ ၶဝ်ၶိုၼ်းၵႂႃႇဢဝ် သရၼၵုင်ႇ တိတ်ႉထိၶဝ် ၽႃႇသႃႇတၢင်ႇၶိူဝ်းၼေႃႈ ၼႆဝႃႈၸေး။ ၽြႃးပဵၼ်ၸဝ်ႈဝႃႈ တၵႃႇၶဝ်ဢိူၺ်း ၼႂ်းလေႃးၵၼႆႉ ဢၼ်မျၢတ်ႈတွၼ်းသေၽြႃးပဵၼ်ၸဝ်ႈဢမ်ႇမီး ၼေႃႈ၊ ဢၼ်မျၢတ်ႈတွၼ်းသေတြႃးတေႃႇၸဝ်ႈဢမ်ႇမီး၊ ဢၼ်မျၢတ်ႈတွၼ်းသေသင်ႇၶႃႇတေႃႇၸဝ်ႈဢမ်ႇမီး။ သႃႇသၼႃႇၵဝ်ၽြႃးပဵၼ်ၸဝ်ႈၼႆႉၼႆ မီးသဵၼ်ႈတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈ။ ႁဵတ်းသင်သူသမ်ႉၵႂႃႇယုမ်ႇၽိတ်းယုမ်ႇၽိူၼ်ဢေႃႈ။ ႁဵတ်းဝႃႈ သႃႇသၼႃႇၵဝ်ၽြႃးပဵၼ်ၸဝ်ႈၼႆႉ မီးသဵၼ်ႈတၢင်းဢွၵ်ႇပူၼ်ႉမူၼ်ႉလွတ်ႈ တႃႇတေဢွၵ်ႇပူၼ်ႉၽေးလွတ်ႈ ၽေးၶဵၼ်လူင် ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ ၵဝ်ႁႃသဵၼ်ႈတၢင်းမၼ်းမႃး ႁၼ်ၼႆလီလီၵေႃႈ ၶိုၼ်းႁူႉ။ ႁဵတ်းသင်သူသမ်ႉ ၵႂႃႇယုမ်ႇၽႃႇသႃႇတၢင်ႇၶိူဝ်း ဢၼ်ပူၼ်ႉလွတ်ႈလႆႈလႃႇ၊ သူတေတုၵ်ႉၶလိူဝ်သင်ႇသရႃႇယၢဝ်းတႄႉတႄႉလူး၊ ဢီႇလူသူတႄႉတႄႉၼႆ ဝႃႈၸိူင်ႉၼႆ။ မိူဝ်ႈၼႆႉၼႆ ပေႃးမီးပိင်ႇၺႃႇ ၸူဝ်ႈၽီၽၢႆးၵိၼ်ၵႂႃႇ၊ ၵူၼ်းမီးပိင်ႇၺႃႇၶဝ်ၼႆႉ လႆႈလွတ်ႈသူပ်းၽၢႆးၵႂႃႇ တင်းမီးၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ ယူႇပႅတ်ႈလႄႈ ၶဝ်တွပ်ႇဝႃႈ ဢေႃႈ ၼႆ ဢၼႃႇထပိၼ်ႇသထေးလူင်လၢႆ တွပ်ႇဝႃႈ ၽြႃးပဵၼ်ၸဝ်ႈၶႃႈ ၼႆ မိူၼ်ၼင်ႇ ပိတ်ႉၸုပၼ်ႇယၢမ်းၼႆႉတႄႉ ဢၼ်ၸိူဝ်းတိတ်ႉထိၸိူဝ်းတႄႉ ၵဝ်ၶႃႈလႆႈႁၼ်ယဝ်ႉၼႆ ဢၼ်မီးပိင်ႇၺႃႇၸိူဝ်း ၵမ်းၼႆႉ ဢၼ်ပူၼ်ႉမႃးၸၢတ်ႈၵွၼ်ႇဝၼ်းလင် ယွၼ်ႉပိူဝ်ႈဢဝိၵ်ႉၸႃႇႁူမ်ႇဝႆႉၼႆ ၼႆ ၵဝ်ၶႃႈဢမ်ႇႁၼ်ၼႆ ၽြႃးပဵၼ်ၸဝ်ႈၶႆႈႁႂ်ႈဢီႈၼိုင်ႈၼႆ ၽြႃးပဵၼ်ၸဝ်ႈၸင်ႇမႃးၶႆႈထၢၼ်ႈ မိူဝ်ႈၼၼ်ႉၼႆ လႂ်မိူင်းၵလႃးၼႆႉၼႆ ပေႃးတေၵႂႃႇၵႃႉၵႂႃႇၶၢႆၼႆ ဢွၼ်ၼႆ ၽြႃးပဵၼ်ၸဝ်ႈၵေႃႈ ပဵၼ်ၸဝ်ႈလုၵ်ႈၵူၼ်းၵႃႉ မီးတပႄး 500 ဢၼ်ပဵၼ်ၼေႃႇလွင်း ၽြႃးပဵၼ်ၸဝ်ႈမီး 500 ၵမ်းၼႆႉ တေႇဝတၢတ်ႈၵေႃႈ သမ်ႉပဵၼ်ၵူၼ်းၵႃႉၵေႃႈ သမ်ႉဢွၼ်တပႄး 500 ဢၼ်ၶဝ်တေၽႅတ်ႈၵႂႃႇ လႂ်မိူင်းၵလႃး မိူၼ်ၼင်ႇပိူၼ်ႈပေႃႉမႃးၼေႃႈ ႁၼ်ပၢင်ႇႁၢတ်ႇသၢႆး မီးမႆႉမီးတွၵ်ႇလႃႇၼႃႇ ႁၼ်ႁူႉၸႂ် ၸိူဝ်းယၢမ်ႈၵႂႃႇမိူင်းၵလႃးမႃး တင်းႁၼ်ၼႃႇ ပဵၼ်ပၢင်ႇႁၢတ်ႇသၢႆးလႄႈ ၵႂႃႇတင်းဝၼ်းတင်းဝၼ်းၼႆႉ မႆႉတူၼ်ႈၵေႃႈမီး။ ပၢင်ႇႁၢတ်ႇသၢႆးလႄႈ သမ်ႉမီးတၢင်းႁႃႈသဵၼ်ႈဝႃႈ သဵၼ်ႈၼိုင်ႈၼႆႉၼႆႉ ႁွင်ႉဝႃႈ သေႃးရၵၼ်ႇတရ၊ သဵၼ်ႈၼိုင်ႈသမ်ႉ ဝႃႇရၵၼ်ႇတရဝႃႈ၊ သဵၼ်ႈၼိုင်ႈသမ်ႉ ၼိရုတ်ႉတၵၼ်ႇတရ၊ သဵၼ်ႈၼိုင်ႈသမ်ႉ ဢမၼုတ်ႉတၵၼ်ႇတရ၊ သဵၼ်ႈၼိုင်ႈသမ်ႉ ဢပပၵ်ႉၶၵၼ်ႇတရ ႁဵတ်းၸိူင်ႉဝႃႈဝႆႉလႄႈလိၵ်ႈ။ ၵမ်းၼႆႉၼႆႉ ဢဝ်မႃးပိၼ်ႇၶႂၢမ်းတႆးႁဝ်း ပၢင်ႇႁၢတ်ႇသၢႆးၸူၼ်ဝႃႈၼေႃႈ၊ ဢၼ်တီႈၵႂႃႇၵႃႉၵႂႃႇၶၢႆ ပၢင်ႇႁၢတ်ႇသၢႆးဝႃႈ ပၢင်ႇႁၢတ်ႇသၢႆးၸူၼ် ပၢင်ႇႁၢတ်ႇသၢႆးမီသိူဝ် ပၢင်ႇႁၢတ်ႇသၢႆးၸူၼ် ပၢင်ႇႁၢတ်ႇသၢႆးမီသိူဝ် ပၢင်ႇႁၢတ်ႇသၢႆးဢမ်ႇမီးလမ်ႉ ပၢင်ႇႁၢတ်ႇသၢႆးၽီၽၢႆး ပၢင်ႇႁၢတ်ႇသၢႆးဢမ်ႇမီးၶဝ်ႈ မိူၼ်ၵႃႈတေလႆႈၽႅတ်ႈၵႂႃႇလုၵ်ႈမိူင်း ဢၢႆႈၵႃႈၵႃႈၼႆႉ မိူၼ်ႁဝ်းႁၼ်ၼႂ်းပၢင်ႇႁၢတ်ႇသၢႆး ၼေႃႈ။ ၵမ်းၼႆႉၼႆႉ ဢၼ်ၶဝ်ၵႂႃႇၼႆႉၼႆႉ ၶဝ်သမ်ႉတေလႆႈၵႂႃႇပၢင်ႇႁၢတ်ႇသၢႆးလင်လႂ်၊ ပၢင်ႇႁၢတ်ႇသၢႆးဢမ်ႇမီးလမ်ႉ တင်းပၢင်ႇႁၢတ်ႇသၢႆးၽီၽၢႆး သမ်ႉၵပ်းၸပ်းၵၼ်ၼႆႉ။ ၵမ်းၼႆႉ ဢၼ်ၶဝ်တေလႆႈၶၢမ်ႈၵႂႃႇ သမ်ႉပဵၼ်ပၢင်ႇႁၢတ်ႇသၢႆးဢမ်ႇမီးလမ်ႉ ၼႆႉ ၼႃႇ ဢမ်ႇမီးလမ်ႉ။ ၵမ်းၼႆႉ ၸိူင်ႉၼၼ်ၼႆႉ ၵမ်းၼႆႉ ၼေႃႇလွင်းၽြႃးပဵၼ်ၸဝ်ႈ ပၼ်ၶဝ်ၵႂႃႇဢွၼ်တၢင်း။ ပေႃးၶဝ်ၵႂႃႇဢွၼ်တၢင်း ႁဝ်းတေၵႂႃႇဝၢႆးလင်ၼႆႉ။ ပေႃးၶဝ် 500 ႁဝ်းသမ်ႉ 500 ႁူမ်ႈၵၼ်ၵႂႃႇၼႆႉ ယိုဝ်းၵေႃႈတေဢမ်ႇတႃႇလိူင်ႇလႆႈ လမ်ႉၵေႃႈတေဢမ်ႇတႃႇလိူင်ႇလႆႈ ၾူၼ်းၸိူဝ်းၵေႃႈတေဢမ်ႇတႃႇလိူင်ႇလႆႈၼႆႉ ၸင်ႇပၼ်ၶဝ်ၵႂႃႇဢွၼ်တၢင်း။ ပေႃးၶိူဝ်း ၽၢၵ်ႇလိူၼ် 20 ဝၼ်း ႁဝ်းတေၵႂႃႇ ၶိူဝ်းလိူၼ် ႁဝ်းတေၵႂႃႇၼႆႉ ၼေႃႇလွင်းၽြႃးပဵၼ်ၸဝ်ႈၶဝ် ၸုၵ်းယူႇပႅတ်ႈလႄႈ လဵင်ႉငူဝ်းလဵင်ႉၶင်ၶဝ်ဝႆႉ။ ၵမ်းၼႆႉ ဢၼ်ပဵၼ်တေႇဝတၢတ်ႈ ဢွၼ်တပႄးမၼ်းၵႂႃႇ။ ပေႃးဝႃႈ ဢွၼ်တပႄးမၼ်းၵႂႃႇၼႆ ၽီလူးၽီၽၢႆးၸိူဝ်းၽၢၼ်ႁဵတ်းၵူၼ်းၼႆႉမႃး ႁဵတ်းပဵင်းၶႆႈၵူၼ်းႁူဝ်လူဝ်ႇၼႆႉမႃး ၵမ်းၼႆႉ ၽၢၼ်ပဵင်းၶႆႈ ဢုင်ဢိူၵ်ႇလူဝ်ႇၸိူဝ်းလႄႈၶဝ် ဢဝ်မွၵ်ႇမူဝ်မႃးၸိူဝ်းလႄႈၶဝ် ၵိၼ်လမ်ႉၸိူဝ်းလႄႈ ၵိၼ်ငႃးမူဝ်မႃးႁေၸိူဝ်း ၵမ်းၼႆႉ မႃးႁူပ်ႉဢၼ်ၸုမ်းၵူၼ်းၵႃႉ 500 လႆႈၵႂႃႇ ၸင်ႇမႃးထၢမ်ၵၼ်ဝႃႈ ၸဝ်ႈလူဝ်ႇၶဝ် တေၵႂႃႇႁူႉလႃႇ တေၵႂႃႇတၢင်းလႂ်။ ႁဝ်းတေၵႂႃႇမိူင်းဢႆႈမိူင်း ႁဝ်းတေၵႂႃႇၵႃႉၵႂႃႇၶၢႆဢႃႈ။ သူသမ်ႉတၢင်ႇသင်မႃး။ ႁဝ်းတၢင်ႇၶူဝ်းၶၢႆမႃး တင်းလမ်ႉၸိူဝ်းဢႃႈ။ တၢင်းလႃႉၸိူဝ်းၼႆႉ လမ်ႉလမ်ၵူၼ်းၼႆဝႃႈ။ တူၺ်းတေႃႈ လူဝ်ႇႁဝ်းၵေႃႈပဵၼ်ဢုင် ႁဝ်းတင်းၵိၼ် မွၵ်ႇမူဝ်ၵေႃႈမီး ငႃးမူဝ်ၵေႃႈမီး ဢၼ်သူတၢင်ႇလမ်ႉမႃး လၵ်းဝႆႉ ဝႃႈ ထွၵ်ႇပႅတ်ႈလႄႈ ၵႃႇလသုင်ပဵၼ်ထၢင်ႇလဵဝ်။ ၵေႃႈမႆႈဢွၼ်ယုမ်ႇဢဝ်သႃႇ။ ဢေႃႈ တၢင်းလႃႉမီးလမ်ႉဝႃႈၼႆ မွၵ်ႇမူဝ်တင်းမီးတူၺ်းလူး ၶဝ်ၸႂ်ၵိၼ်ၼႆ ၼႆဝႃႈ။ ပေႃးပဵၼ်ၸိူင်ႉႁဝ်းလူဝ်ႇထွၵ်ႇလမ်ႉမႄႈၵႃႇၼႆဝႃႈ။ ဢွၼ်ၵၼ်လႆႈၸႂ်ၵၼ်ၼႆ ထွၵ်ႇလမ်ႉမႄႈၵႃႇ။ ပေႃးဝႃႈထွၵ်ႇလမ်ႉမႄႈၵႃႇ ၵႃႇ ၵႃႇ ၵေႃႈမႆႈ ၵႃႇ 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 ယီႈ ၵႃႇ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  သင်ၵေႃႈဢမ်ႇႁၼ် လမ်ႉၵေႃႈဢမ်ႇမီး သင်ၵေႃႈဢမ်ႇမီး။ ၵႃႇ ၵႃႇ ၵေႃႈမႆႈ လၢႆဝၼ်းလၢႆဝၼ်းမႃး ၶဝ်ႈၵေႃႈဢမ်ႇလႆႈၵိၼ် ငူဝ်းၵေႃႈဢမ်ႇလႆႈၵိၼ် ယိူဝ်ႈဢမ်ႇလႆႈၵိၼ် လႄႈမၼ်းဢမ်ႇဢူၼ်ႈဢႃႈ။ ပေႃးၶိူဝ်းသၢမ်မၼ်းမႃးဢူၼ်ႈ ၸႂ်ႈဢမ်ႇၸႂ်ႈ။ ၵမ်းၼႆႉ ပေႃးသၢမ်မၼ်းမႃးၼႆ ပေႃးႁႅင်းၶဝ်ဢူၼ်ႈဢႃႈၼႆ ၵၢင်ၶမ်ႈမႃး ၽီၽၢႆးၸႂ် ၽၢၼ်ႇႁဵတ်းၽီၽၢႆးမႃးၵိၼ်ပႅတ်ႈ ၵိၼ်ပႅတ်ႈ ငူဝ်းၵေႃႈၵိၼ်ပႅတ်ႈ ၵူၼ်းၵေႃႈၵိၼ်ပႅတ်ႈၼႆ ၵမ်းၼႆႉ ၵိူတ်ႇလႆႈၶူဝ်းလဵင်းၶဝ် လူဝ်ႇၶဝ်ၸႂ် ၵိူတ်ႇၵူဝ်ပႅတ်ႈ။ ၵမ်းၼႆႉၼႆ ထိုင်ၼေႃႇလွင်းၽြႃးပဵၼ်ၸဝ်ႈၶိုၼ်း ပေႃးပဵၼ်ၸိူင်ႉလိူၼ်ၼႆ ႁဵတ်းႁိုဝ်ၵေႃႈ ၶဝ်ၶၢႆၶူဝ်းယဝ်ႉဝႃႈ ႁဝ်းလူဝ်ႇၶိုၼ်းၵႂႃႇၵႂႃႇၼႆ။ ၵမ်းၼႆႉ ၼေႃႇလွင်းၽြႃးပဵၼ်ၸဝ်ႈၼႆ ၸင်ႇၶိုၼ်းဢွၼ်တပႄးမၼ်းၵႂႃႇ။ ပေႃးဢွၼ်တပႄးမၼ်းၵႂႃႇၼႆ ၵႂႃႇထိုင်တီႈသဵၼ်ႈတၢင်းလၢၼ်ၵေႃႈ ႁဵတ်းၸိူင်ႉၵေႃႈ ၽီၽၢႆးၸိူဝ်းၵေႃႈ ၽၢၼ်ႇႁဵတ်းၵူၼ်းမႃး ၽၢၼ်ႇႁဵတ်းၵူၼ်းမႃး ပဵၼ်ၶႂ်ႈၵူႈပွင်ၵၼ်ၵေႃႈ မွၵ်ႇမူဝ်ၵေႃႈဢဝ်မႃး ငႃးမူဝ်ၵေႃႈဢဝ်မႃး ပဵၼ်ၶႂ်ႈလူဝ်ႇၶဝ်ယၢမ်းၽူၼ်ၼၼ်ႉမႃး မႃးဝႃႈ လမ်ႇလမ်ႇၶႂ်ႈ သူပႆႇဢဝ်ၵႂႃႇလမ်ႇသူၼႆဝႃႈ ႁဵတ်းၸိူင်ႉဝႃႈ မဵဝ်းမဵဝ်းၼႆ ပူၼ်ႉပႅတ်ႈၵႂႃႇ။ မိူဝ်ႈၶဝ်မႃးတၢၼ်ႇၼၼ်ႉၼႆ ၼေႃႇလွင်းၽြႃးပဵၼ်ၸဝ်ႈ မၼ်းမီးပိင်ႇၺႃႇ မၼ်းတူၺ်းၵႂႃႇ တႃႁႂ်ႈမၼ်းမီးလမ်ႇႁႂ်ႈမၼ်းႁူႉဢႃႈ မၼ်းတူၺ်းၵႂႃႇၵမ်းၼႆႉ တႃၶဝ်ဢႆႈ ဢမ်ႇၽႅတ်ႈ ၽီလူးၽၢၼ်ႇႁဵတ်းၵူၼ်းၼႆႉ တႃလၢႆးၶဝ်ၽႅဝ်ဢႃႈ ငဝ်းဢမ်ႇမီး သူၼ်ႇတိၼ်ၶဝ်ပဵင်းဢႃႈ ၼႆႉ ပေႃးၽီလူးၽၢၼ်ႇႁဵတ်းၵူၼ်းၼႆႉ တႃဢမ်ႇၽႅတ်ႈ တႃၸိုင်ဢမ်ႇၽႅတ်ႈ ငဝ်းဢမ်ႇမီး သူၼ်ႇတိၼ်ၶဝ်ပဵင်းဢႃႈ။ ၽြႃးပဵၼ်ၸဝ်ႈ ဢေႃႈ ၸိူဝ်းပဵၼ်ၽီၽၢႆးၽီလူး ၸုမ်းၵႂႃႇဢွၼ်တၢင်းတႄႉ ႁဵတ်းႁိုဝ်ၵေႃႈ မႅၼ်ႈဢဝ် ဢမ်ႇမီးဢဝ် ၶႆႈတႄႉ မၼ်းႁူႉၵမ်းလဵဝ်။ ၵမ်းၼႆႉ ဢဝ်ၼႆ ၽီလူးၸိူဝ်းပူၼ်ႉၵႂႃႇ ၽီၽၢႆးၸိူဝ်းပူၼ်ႉၵႂႃႇၼႆ ၵမ်းၼႆႉ တပဵၼ်ဝႃႈ ၼႆဝႃႈ သြႃႇ ၽူႈဢွၼ်ႁူဝ်ႁဝ်း တႄႉလူး ၶဝ်ၸိူဝ်းၼႆႉ ၵူၼ်းၵႃႉတၢင်းၼႆႉ ၶဝ်မႃး လူဝ်ႇၶဝ်ၵေႃႈ ပဵၼ်ဢုင်ပဵၼ်သင် ပဵၼ်မွၵ်ႇမူဝ်ၵွႆးၵွႆး တၢင်းဢၼ်မီးလမ်ႇဝႃႈ ၼႆဝႃႈ။ ၼေႃႇလွင်းၽြႃးပဵၼ်ၸဝ်ႈ တပႄးၵဝ်ဢိူၺ်း ပေႃးဢမ်ႇလႆႈၶၢမ်ႈၵဝ် ဢမ်ႇလႆႈဢမိင်ႉၵဝ် လမ်ႇပႆႇၽႂ်ပႆႇထွၵ်ႇသီယွတ်ႈ ၵဝ်တေထၢမ်သူလူး သူတူၺ်းၵႂႃႇတၢင်းလႃႈ 1 ယူႇၸရႃႇၼႆႉ သူႁၼ်ဢႃႈ ၽႃႉၵၢမ်ႇၼႆႉ ပေႃးဝႃႈႁဝ်းတူၺ်းၵႂႃႇ ယူႇၸၼႃႇ 8 လၵ်းၼႆႉ ပေႃးဝႃႈၾူၼ်တေတူၵ်းၵႂႃႇ ၽႃႉၵၢမ်ႇႁဝ်းႁၼ်လႆႈသင် ႁၼ်လႆႈယူႇၸၼႃႇ။ ၵေႃႈလႆႈၽႃႉမႅပ်ႈႁၼ်လႆႈ 3 ယူႇၸၼႃႇ။ ၽႃႉၵၢမ်ႇၵေႃႈ သူႁၼ်ဢႃႈ သမ်ႉဢမ်ႇႁၼ်။ ၽႃႉမႅပ်ႈသူႁၼ်ဢႃႈ တၢင်းလႃႈယင်းႁၼ်။ ၽႃႉလင်ၸေးသူယိၼ်းဢႃႈ ဢမ်ႇယိၼ်း။ ဢၼ်ၼႆႉဢႃႈ ၵူၼ်းၸိူဝ်းဢၼ်ၵႂႃႇ မၼ်းဢမ်ႇၸႂ်ႈၵူၼ်းပဵၼ်ၽီၽၢႆးဢႃႈၼႆ။ သမ်ႉၵူဝ်ၵေႃႈမႅၼ်ႈ မၼ်းၵူဝ်လၢႆဢႃႈ။ ပေႃးပဵၼ်ၸိူင်ႉၼႆ ၶဝ်ၶိုၼ်းသိုပ်ႇၶၢဝ်းတၢင်း၊ ပေႃးသိုပ်ႇၶၢဝ်းတၢင်းၵႂႃႇၼႆ ၵၢင်ၶမ်ႈ ပေႃးၶဝ်ၵႂႃႇလိုဝ်ႉပၢင်ၶဝ်ယဝ်ႉၼႆ ဢွၼ်ၵၼ်ဢဝ်ငူဝ်းယူႇလႂ်ၵၢင်မၼ်းၼႆ ၶဝ်ယိပ်းလႅဝ်းသင်ပႂ်ႉ ႁဵတ်းၸိူင်ႉ ၽီၽၢႆးမႃးတူၺ်းၶဝ်ဝႆႉ ႁႅင်းၶဝ်ဢမ်ႇဢူၼ်ႈ၊ ပေႃးႁႅင်းဢမ်ႇဢူၼ်ႈၵေႃႈ ၽီၽၢႆးၵေႃႈဢမ်ႇႁတ်းၵိၼ်ၵေႃႈ ယိပ်းလႅဝ်းသင်ပႂ်ႉ မႅၼ်ႈဝီႇရိယၶဝ်လီၼႃႇ၊ ၼႆႉဝႃႈဝီႇရိယ ဝီႇရိယလီ ပိင်ႇၺႃႇလီၼႃႇ။ ဢၼ်ၼႆႉၼႆႉ ဢမ်ႇလႆႈလီယုမ်ႇၶၢမ်ႇပိူၼ်ႈ၊ ၵူၼ်းမီးပိင်ႇၺႃႇ ဢမ်ႇလႆႈယုမ်ႇၶၢမ်ႇပိူၼ်ႈ၊ ပေႃးပိူၼ်ႈမႃးဝႃႈမဵဝ်းမဵဝ်း ဢမ်ႇလႆႈယုမ်ႇပိူၼ်ႈ၊ မၼ်းလူဝ်ႇထတ်းသၢင်ႈ ၸႂ်ႈ။ ပေႃးပိူၼ်ႈမႃးဝႃႈ ႁဝ်းၸႂ်ႉၽြႃးၽၢၼ်ႇၼႆ သူယုမ်ႇဢႃႈ၊ ယုမ်ႇဢႃႈ၊ ႁႃႉ၊ ယုမ်ႇဢႃႈ။ မိူဝ်ႈၵႆႈၸဝ်ႈဝႃႈၸႃႉၼႃႇ၊ ၵၢမ်ႇဢၼ်သဵင်ႈၼႆႉပဵၼ်ၵၢမ်ႇ၊ ဢၼ်ၶၢမ်ႇၼႆႉပဵၼ်ႁဝ်း။ ႁဝ်းၶႂ်ႈၽၢၼ်ၶႂ်ႈမီး ႁဝ်းႁဵတ်းႁင်းႁဝ်း၊ ၶႂ်ႈႁၢင်ႈလီႁၢင်ႈၸႃႉ ႁဝ်းႁဵတ်းႁင်းႁဝ်း။ ႁဝ်းလူဝ်ႇလႆႈႁၵ်ႉတူဝ်ႁဝ်းဢေႃႈ။ ၼင်ႇႁိုဝ်ၸၢတ်ႈလႂ်ၵေႃႈ တေလႆႈသႅမ်ႇၸႃႉ ၸၢတ်ႈလႂ်သႅမ်ႇ ႁဝ်းတေလႆႈႁဵတ်းႁင်းႁဝ်း။ ႁဝ်းဢႃးၵူဝ်းပိူၼ်ႈၼႆႉ ပိူၼ်ႈၵေႃႈမႃးပဝ်ႇႁူဝ်ယုမ်ႇၵႂႃႇ မၼ်းပဵၼ်ၾႆးၵိၼ်ၵမ်းသိုဝ်ႈ။ ဢၼ်ၼႆႉ ၵွပ်ႈပိူဝ်ႈၼၼ် ၸင်ႇဝႃႈ ဢၼ်ပဵၼ်ၼေႃႇလွင်းၽြႃးပဵၼ်ၸဝ်ႈ ဢၢႆႈသွၼ်တပႄးမၼ်းၼႃႇ ၶဝ်ၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ၵႂႃႇႁၼ် ၸိူဝ်းဢၼ်ၽီၽၢႆးၵိၼ်ၸိူဝ်း ၶူဝ်းၸိူဝ်းၽီၽၢႆးသမ်ႉဢမ်ႇဢဝ် ၵႂႃႇၵိၼ်လိူဝ်ႈ။ ၵေႃႈမႄႈၶဝ်ၵေႃႈ တူဝ်ၶူဝ်းဢၼ်ၸိူဝ်းၼႆႉ လီမႃး ၶဝ်ၵေႃႈၶၢႆပွၵ်ႈမႃး မႃးတီႈႁိူၼ်းတီႈယေးၼႆႉ မႃးသႅမ်ႇသႃႇ ပဵၼ်သထေးလူင်ၵႂႃႇ။ ၵေႃႈမႄႈ ဢၼ်တဵၵ်းထီႈၸိူဝ်းၼႆႉ ထွမ်ႇတူၺ်း ထွမ်ႇတူၺ်း ၽြႃးပဵၼ်ၸဝ်ႈ ၶိုၼ်းႁေႃးပၼ်တြႃးၼေႃႈ၊ ၶိုၼ်းႁေႃးပၼ်တြႃးႁေ ႁေႃးပၼ် လွင်ႈတႃႇၼႁေ လွင်ႈသီႇလႁေ လွင်ႈဝိပသ်သၼႃႇၼႆႉ ႁေႃးပၼ်မဵဝ်းမဵဝ်းၼႆႉ။ ပေႃးႁဝ်းလႆႈလူႇလႆႈတၢၼ်းၼႆႉ ထိုင်ၵႂႃႇမိူင်းၽီ မိူင်းၽီႁူၵ်းၽုင်ၼေႃႈ၊ လႆႈၵႂႃႇၸၢင်ႇမိူင်းၽီ၊ ပေႃးႁဝ်းတၢႆပၢၼ်ၵူၼ်းၼႆႉ လႆႈမိူဝ်းၸၢင်ႇမိူင်းၽီ။ ပေႃးႁဝ်းမီးတႃႇၼၵေႃႈ ႁဝ်းမီး၊ သီႇလၵေႃႈ ႁဝ်းမီးၼႆ။ သီႇလၼႆႉ ပဵၼ်သိၵ်ႉၶူဝ်လႆ၊ တႃႇၼၼႆႉ ပဵၼ်ဢုမ်ၶမ်း၊ သီႇလၼႆႉ ပဵၼ်သိၵ်ႉၶူဝ်လႆ တႃႇတေတမ်းယႂ်ႇမိူင်းၽီ။ သီႇလၼႆႉ ပေႃးႁဝ်းမီးၼႆ တေႃႇထိုင်ၼိပ်ႉပၢၼ်ႇၵေႃႈ မၼ်းပၼ်ဝႃႈ သီႇလေႇ တုၵ်ႉၵတေႇ၊ သီႇလေႇ ၼိပ်ႉပုတေႇ ၼႆ၊ ဢသီႇလေႇ တုၵ်ႉၵတေႇ ၼႆ။ ပေႃးဢမ်ႇမီးသီႇလတႄႉ ပေႃးၽိတ်းသိၼ်ၵေႃႈ ၶဝ်ႈလႄႈ ဢပႄႇသီႇပုင်ႇၵႃႇယဝ်ႉဢႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၵူၼ်းဢၼ်ဢမ်ႇလူႇဢမ်ႇတၢၼ်း ၼေႃႈ ယုမ်ႇၽိတ်းယုမ်ႇၽိူၼ် ပေႃးတၢႆၵႂႃႇ ပေႃးတေၵႂႃႇၶဝ်ႈထိုင် လႃႉတူႈမိူင်းငရၢႆးၼႆ ဝေႇမၼိပိၵ်ႉတႃႇ ပိၵ်ႉတႃႇလူင်တူဝ်ၼႆႉ မၼ်းဢီႇလူၵူၼ်းႁဝ်း ၼေႃႈ မၼ်းၸႅတ်ႈဢႃႈ။ မၼ်းၸႅတ်ႈၵူၼ်းၼႆႉလီ ၶဝ်ႈငရၢႆးၵၢၼ် ၽီငရၢႆးႁင်းမၼ်းၼၼ်ႉ ထၢၼ်ႈပိူၼ်ႈႁဵတ်းမႃးလႄႈ ၸိူင်ႉၸႂ် ဢၼ်တိုဝ်းမူဝ်းႁူဝ် ပႂ်ႉၸႅတ်ႈလႆႈ မၼ်းၸႂ်ႈၽီငရၢႆး မၼ်းပဵၼ်ပိၵ်ႉတႃလူင် ပႂ်ႉထႅမ်ၵူၼ်း မၼ်းဢီႇလူၵူၼ်း ဢမ်ႇၶႂ်ႈၶဝ်ႈလႆႈ လၢတ်ႈတူဝ်မိူင်းငရၢႆးၵႂႃႇ။ ပေႃးၶဝ်ႈလႆႈၵႂႃႇ တႃႇတေဢွၵ်ႇမႃး ယၢပ်ႇတႄႉတႄႉၼႃႇ။ ၵူၼ်းၵေႃႈ ပေႃးၵႂႃႇတူၵ်းငရၢႆးယဝ်ႉၼႆ တၢင်းႁိုင်မၼ်းၶႂ်ႈၼႆ လူၺ်ႈတၢင်ႇလႆႈငႃး 20 တၢင်း ၼေႃႈ မႁႃႇလေႃးလုဝ ပေႃးၵႂႃႇတူၵ်းထၢၼ်ႈ 100 ပီမိူင်းၵူၼ်းႁဝ်း ဢဝ်ဢွၵ်ႇ 1 မဵတ်ႉ၊ 100 ပီမိူင်းၵူၼ်း 5 လၢၼ်ႇ ဢဝ်မႅၼ်ႈၵႂႃႇၵေႃႈ ၵူၼ်းၵေႃႉပႆႇဢွၵ်ႇမႃးဝႃႈ။ မၼ်းဢၢၼ်ႇၼႆႉ ဢၢၼ်ႇဝၼ်းမၼ်း ၼႆႉၵူဝ်လၢႆ ၵူဝ်လၢႆ ၵူဝ်ၵၼ်ၵႂႃႇတူၵ်းငရၢႆး ဝႃႈမႃးသိုဝ်ႈသိုဝ်ႈ ၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇမူၼ်ႉမႄးတူဝ်ၵမ်းသိုဝ်ႈ။ ႁဝ်းၵေႃႈယူႇမဝ်ယူႇမၢင် ပေႃးတေတၢႆမႃးႁႆႈ။ ၵမ်းၼႆႉ ပေႃးၵႂႃႇထိုင်ထၢၼ်ႈၵႂႃႇၸႅတ်ႈဢိူဝ်ႈ မိူဝ်ႈမႂ်းၵႂႃႇထိုင်မိူင်းၵူၼ်းၼႆႉ ဢေလႅင်ဢၼ်လွၼ်ႉၼႆႉ တိၼ်မိုဝ်းလဵတ်ႈထတ်းထတ်းထိတ်းထိတ်း မႂ်းဢမ်ႇႁၼ်ဢႃႈဝႃႈ။ ႁၼ်ယူႇ။ ဢေလႅင်ဢၼ်ပဵၼ်တုၵ်ႉၶ မႂ်းဢမ်ႇႁူႉဢႃႈဝႃႈ။ ႁဝ်းၸႂ်ႁူႉဢႃႈ လၢႆးၶဝ်ႁူႉဢႃႈ။ ဢေလႅင်ႁဝ်း ဢၢႆႈလိတ်ႈလိတ်ႈလၢတ်ႈၸႂ် ဢၵျွင်းလႂ်ၸႂ်ၶဝ်ပဵၼ်တုၵ်ႉၶ ႁဝ်းႁူႉဢႃႈ ဢမ်ႇႁူႉ။ ၽီငရၢႆးၶဝ်ႁူႉဢႃႈၼႃႇ။ ၵူၼ်းထဝ်ႈၸိူဝ်းမႂ်းဢမ်ႇႁၼ်ဢႃႈဝႃႈ။ ႁၼ်ဢိူဝ်ႈဝႃႈ။ မႂ်းၵေႃႈတေလႆႈထဝ်ႈ မႂ်းဢမ်ႇႁူႉဢႃႈဝႃႈ။ ႁဝ်းၸႂ်ႁူႉဢႃႈ။ ၸဝ်ႈတီႈသွၼ်ဝွၵ်ႈပၼ်ဢၼ်ၼႃႇ။ ႁူဝ်ႁဝ်းပဵၼ်မွၵ်ႇၶႃးသႂ် သဵဝ်ႈႁဝ်းၵႆၵႆၵႃႈမီး 20၊ လင်ႁဝ်းႁူႇယၢၼ်းမႃး တႃႁဝ်းတူၺ်းဢမ်ႇၸႅင်ႈ ၵၢမ်ႇႁဝ်းႁႅင်ႈမႃးလွႆးလွႆး တေၵွႆတွႆႇဢဝ် မၢၼ်ႇဢေႃႈ။ ႁဝ်းလူဝ်ႇတူၺ်းႁူဝ်ဢေႃႈ၊ ႁူဝ်ၵဝ်ႁွၵ်ႇမႃး၊ သဵဝ်ႈၵဝ်ၵေႃႈမၢင်ႇမႃး၊ ၸႃႉ လင်ၵဝ်ၵေႃႈယၢၼ်းမႃး၊ တႃၵဝ်ၵေႃႈၽိူမ်မႃး၊ ႁႅင်းၵဝ်ၵေႃႈဢူၼ်ႈမႃး၊ ၵၢမ်ႇၵဝ်ၵေႃႈႁႅင်ႈမႃး၊ ၵဝ်ပေႃးလူဝ်ႇၸမ်တၢႆယဝ်ႉၼႆ တေလႆႈၾၢင်ႉဢၢႆႈၵမ်းသိုဝ်ႈ။ ႁဝ်းၸႂ်တေႁူပ်ႉၵူႈၵေႃႉၵေႃႉ။ ပေႃးဝႃႈတၢင်းတၢႆ ပေႃးႁဝ်းဢမ်ႇၾၢင်ႉဢၢႆႈၼႆ မူတ်းတိုၼ်ႇ ၵူဝ်တၢႆ။ ပေႃးဝႃႈၵူဝ်တၢႆလႄႈ ပလၢတ်ႈၶဝ်ႈထၢၼ်ႈၵႂႃႇ။ ၸိူဝ်းဢၼ်လိုမ်းၵူဝ် လိုမ်းၼႆ သမ်ႉလႆႈတၢႆတူၵ်းၸႂ်ထိုင်ထၢၼ်ႈၵႂႃႇ လႃႈတူႈထၢၼ်ႈ။ ၵေႃႈလႆႈၽိင်ႈလၢႆးၸႅတ်ႈ မၼ်းယၢမ်ႈသူင်ႇဢဝ်ၵူၼ်းတၢႆ ယၢမ်ႈသူင်ႇဢႃႈ မႂ်းတေတၢႆ မႂ်းဢမ်ႇႁူႉဢႃႈ။ ၵဝ်လိုမ်း ၽႂ်ႁဵတ်းႁႂ်ႈမႂ်းမႃး။ ၵမ်းၼႆႉ ယူႇတီႈထၢၼ်ႈၼႆႉၼႆႉ မႂ်းပေႃးၵႂႃႇထိုင်မိူင်းၵူၼ်း၊ မိူင်းၵူၼ်းၼႆႉ ပဵၼ်ၵၢမ်ႇမႂ်း ပေႃးဢမ်ႇၵႂႃႇလူႇၵႂႃႇတၢၼ်းၼႃႇ လႄႈ ၼႃႇ မႂ်းဢမ်ႇၵႂႃႇလူႇဢႃႈ မုၼ်ၸဝ်ႈ၊ မႂ်းဢမ်ႇၵႂႃႇၵၢပ်ႈဢႃႈ သွမ်း ၼႆႉ ၸႅတ်ႈဝႃႈၼႆ။ ၸိူဝ်းဢၼ်လိုမ်းၵၢပ်ႈသွမ်းတွင်းၼႆႉၼႃႇ မႂ်းဢမ်ႇၵႂႃႇၵမ်ဢႃႈသိၼ် ၼေႃႈ။ ၵေႃႈတေဢမ်ႇၵႂႃႇၵမ်သိၼ်၊ ၶႂၢမ်းတႆးဝႃႈသင် တၢႆပူၺ်၊ ပေႃးဢမ်ႇမီးသိၼ်ၼႆ တၢႆပူၺ် ထိုင်ထၢၼ်ႈၵႂႃႇ။ ၵၢၼ်တႃႇၼၵေႃႈ မႂ်းဢမ်ႇႁဵတ်း၊ ၵၢၼ်သီႇလၵေႃႈ မႂ်းဢမ်ႇႁဵတ်း၊ မႂ်းဢမ်ႇႁဵတ်းလႆႈ ပေႃးမႂ်းဢမ်ႇသွမ်ႈသင် မႂ်းလႆႈၵိၼ်သင်။ ပေႃးဢမ်ႇႁဵတ်းဢႃႈ မႂ်းမႃးႁင်းမႂ်း မိူင်းလႂ် ၵေႃႈဢမ်ႇၶႂ်ႈမႂ်းမႃး။ မိူဝ်ႈမႂ်းယူႇမိူင်းၵူၼ်း မႂ်းႁဵတ်းၵၢၼ်လီသင် မႂ်းဝူၼ်ႉတူၺ်းလူး။ ပေႃးႁဝ်းဝူၼ်ႉလႆႈ ၶဝ်ၶိုၼ်းသူင်ႇၶိုၼ်ႈမိူင်းၽီဢႃႈ။ မၼ်းႁဵတ်းၸိူင်ႉၼႆ ပေႃးတၼ်းယေးပႂ်ႉၸႅတ်ႈဢႃႈ၊ ပေႃးႁဵတ်းႁိုဝ် ၸႅတ်ႈဢမ်ႇလႆႈဢႃႈ၊ ၶၢမ်ႇမၢင်ႉႁႂ်ႈဢႃႈ။ ပေႃးႁဝ်းၸဵပ်းမႃးၼႆ ႁဝ်းၶိုၼ်းၶုၵ်းၸႂ် ၵၢၼ်လီၵုသူဝ်ႇမၼ်းမီးဢႃႈ။ ၶိုၼ်းၶုၵ်းၸႂ် ၵၢၼ်လီၵုသူဝ်ႇလႄႈ ဢေႃႈ ၵဝ်ယၢမ်ႈႁဵတ်းၵၢၼ်လီၵုသူဝ်ႇဢႃႈ၊ ဝၼ်းၼႆႉ ဝၼ်းၼႆႉ ၵဝ်လႆႈၵႂႃႇလူႇၵႂႃႇတၢၼ်းဝႃႈ၊ ၵဝ်လႆႈထွမ်ႇတြႃးဝႃႈ၊ ၵႂႃႇ ၵဝ်သူင်ႇမိူင်းၽီ လႆႈသူင်ႇမိူင်းၽီ၊ မၼ်းပဵၼ်တၢင်းၽီ။ တႆးႁဝ်းဝႃႈသင် ၵိၼ်ၵူၺ်ႉလမ်ႇသႃႇ၊ ထၢၼ်ႈၼႆႉ တၢင်းၽီထၢၼ်ႈၼႃႇ၊ ၸႂ်ႈဢမ်ႇၸႂ်ႈ။ ၼႆႁဝ်းလူဝ်ႇႁူႉဝႆႉဢႃႈ။ ၸႃႉ ငရၢႆးၸွႆႈ ထၢၼ်ႈၼႆႉၼႆ ၶဝ်ႁဵတ်းလႄႈ ပူဝ်ႉမၢင်ႉၶဝ်ၼႆ ဝႃႈၸွမ်းၸဝ်ႈ ထုပ်ႉပူဝ်ႉသွင်လၢပ်ႈ ထိုဝ်ပၢတ်ႇပႅတ်ႇပိူင် ပိုင်ႈၶဝ်ႈလမ်းမႆႉ ႁူဝ်ၼႆႉတႅပ်းၶၢတ်ႇ သွင်ပိူင်ၸီႇၽဝ် တၢႆမိူင်းငဝ်းဢမ်ႇလိုဝ်ႉ လႆႈယူႇသမ်ႉ လႆႈယူႇသိုဝ်ႈလမ်းလဵၵ်းတွင်း တမ်ထွင်းသွႆးတႅၼ်ႇ လိုဝ်ႉၸႅၼ်ႇထိုဝ်ၸႅပ်ႈ လိုဝ်ႉႁဝ်း ပေႃးၶဝ်ထိုဝ်ၵႂႃႇမႃး ၸၢင်ႈမီးၸႅပ်ႈဢႃႈ ၶဝ်မေႃလႆႈတႄႉ လီၵူဝ် ႁွၵ်ႇတမ်ၵိူဝ်တဵၵ်း လဵၵ်းသႂ်ႇၵွင်ၾႆး ပွႆႇဝႆႉမေႃႈမႆႉ ပိင်ႉသႆႉဢွႆႇမႃ တမ်းတႃႁူဝ်သူပ်း မိုဝ်းတူပ်းဢမ်ႇလိုဝ်ႉ ပိုဝ်ႉသဵင်ႁၢႆႉသႅၼ်ႇ လီၵူဝ်ၼႅၼ်ႈ မိူင်းငႃႈလၢႆး ၼိၵ်ႈၸၵ်ႉ 32။ ႁဝ်းၸႂ်ပႆႇႁႂ်ႈပဵၼ်လႃႇၼႆႉ ၸွင်ႇမႃးႁဵတ်းၵၢၼ်လီၵုသူဝ်ႇ ၸႂ်ႈဢမ်ႇၸႂ်ႈ။ ဢၼ်ဝႃႈ ပေႃးႁဝ်းလႆႈႁဵတ်းၵၢၼ်လီၵုသူဝ်ႇၼႆ ၸၢတ်ႈလႂ်ၵေႃႈ ႁဝ်းလႆႈၸူမ်းၸူမ်းသိူဝ်းသိူဝ်း၊ ၸၢတ်ႈလႃႈမႃးၵေႃႈ လႆႈၸူမ်းၸူမ်းသိူဝ်းသိူဝ်း၊ လႆႈၸူမ်းသိူဝ်းတင်းသွင်ပွၵ်ႈဢႃႈၼႃႈ။ ဢိတမေႃးတတိ ပၸ်ႉသမေႃးတတိ ၵတပုၺ်ႇၺ ဢုပႃႇယတမေႃးတတိ တေႃးမေႃးသတိ တေႃးပမေႃးတတိ တိတ်ႉတဝႃႇ ၵႃႇမဝိသုတ်ႉထိမတ်ႉတၼေႃး။ ၽူႈဢၼ်လႆႈႁဵတ်းၵၢၼ်လီၵုသူဝ်ႇဝႆႉၼၼ်ႉၼႆဝႃႈ မၼ်းဝူၼ်ႉၶႆႈမိူဝ်ႈလႂ်ၵေႃႈၼႆ ဢေႃႈ ၵဝ်လႆႈႁဵတ်းၵၢၼ်လီၵုသူဝ်ႇလမ်တႄႉတႄႉၼႆ ၶႆႈၸႂ်မိူဝ်ႈလႂ်ၵေႃႈ ၸူမ်းမႂ်ႇဝႃႈ။ ပၸ်ႉၸုပၼ်ႇၸၢတ်ႈလႂ်ၵေႃႈ လႆႈၸူမ်းၸွမ်းတႃႇၼၸဝ်ႈၵဝ်ႇ၊ လႆႈၸူမ်းၸွမ်းသီႇလၸဝ်ႈၵဝ်ႇ၊ လႆႈၸူမ်းၸွမ်းၽႃႇဝၼႃႇၸဝ်ႈၵဝ်ႇဝႃႈ။ သမ်ႉဝႃႈ ထိုင်ၵႂႃႇၸၢတ်ႈလႃႈမႃးၵေႃႈၼႆ တူၺ်းၵႂႃႇလွင်ႈၸဝ်ႈၵဝ်ႇႁဵတ်းသၢင်ႈ ဢဝ်ပဵၼ်ၵၢၼ်လီၵုသူဝ်ႇလၢႆလၢႆလႄႈ လႆႈၸူမ်းသိူဝ်းတင်းသွင်ၸၢတ်ႈ။ ႁဝ်းၵေႃႈ ႁႂ်ႈပဵၼ်လႃႇၼႃႇ ၸႂ်ႈဢမ်ႇၸႂ်ႈ။ ႁဝ်းမႃးမိူင်းၵူၼ်းၼႆႉၼႆ ၵေႃႈမႃးယီႈၵႅပ်ႉယီႈၵမ်း ၸင်ႇဝႃႈ ၽႂ်ၵေႃႈ ယႃႇပေလူင်ပေလိုမ်း ႁႂ်ႈတွင်း ႁႂ်ႈၶတ်းၸႂ်ၵႂႃႇႁင်းၽႂ်မၼ်း။ ၵမ်းၼႆႉၼႆ တီႈၶႆႈၼႆႉ လွင်ႈဝႃႈ ႁဝ်းမႃးပဵၼ်ၵူၼ်းၼႆႉ ထႆႇႁူဝ်ဢမ်ႇႁူဝ်၊ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺၢၼ်ႇ ပိတ်ႉၸယႃႇ ႁူဝ်ဢႃႈ ႁူဝ်ဢႃႈ ပၸွင်ႇ ဢၼုလူင် ပတိလူင် ဢၼ်ၶဝ်လႄႇယုမ်ႇၵူင်း ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺၢၼ်ႇၼႆႉ ဢမ်ႇႁူဝ်ဢႃႈ။ ပေႃးၸဝ်ႈၶဝ်တင်ႈၼႄၵႃႈၸႃႉႁူဝ်ဢႃႈ ၼႃႇ ယုမ်ႇၵူင်းလႃႇၼႆႉ တီႈၶႆႈလႄႇပွတ်း တူဝ်ဢၼ်ႁဝ်းလင်တုၵ်ႉသုၵ်ႉၵႆႉၼႆႉ ဢဝိၸ်ႉၸႃႇ ဢမ်ႇႁူႉၶေႃႈသဵတ်ႈၸႃႇသီႇပႃး။ ဢဝိၸ်ႉၸႃႇ ထူပ်းပၼ်သင်ႇၶႃႇရ၊ သင်ႇၶႃႇရ ထူပ်းပၼ်ဝိၺိၺ်ႇ၊ ဝိၺိၺ်ႇ ထူပ်းပၼ်ယုၵ်ႉတင်းၼၢမ်ႇ။ ဢၼ်ႁဝ်းလင်ၼႆႉ မီးယုၵ်ႉတင်းၼၢမ်ႇဝႆႉ ဢမ်ႇမီးသင်။ တူဝ် ၸႂ် ဢၼ်ႁဝ်းလင်တုၵ်ႉသုၵ်ႉၵႆႉ ပဵၼ်တူဝ်၊ ဢၼ်ႁဝ်းႁူႉၼၼ်ႉ ပဵၼ်ၸႂ်။ သဵင်ၸဝ်ႈႁဝ်း ၵႂႃႇတုမ်ႉသႂ်ႇႁူသႂ် ၸႂ်ႁဝ်းၸင်ႇႁူႉ။ သဵင် ႁူ ၸႂ် ဝႃႈလူး။ ႁၢင်ႈ တႃ ၸႂ်၊ ဢၢႆ ၽူႈလင် ၸႂ်၊ တၢင်းၵိၼ် လိၼ်ႉ ၸႂ်၊ တုမ်ႉတိူဝ်ႉ ၸႂ်၊ ၸႂ်ဝူၼ်ႉ ၸႂ်ၸႅင်ႈ။ ၼႆႉႁွင်ႉဝႃႈ ဢႃႇယုင်ႇႁူၵ်းပႃး။ ၶဝ်ၸႂ်သူင်ႇမႃးႁႄႉၼႆ ပဵၼ်မႃးယုၵ်ႉတင်းၼမ်။ ၵမ်းၼႆႉ မႃးမီးလႃႉတူၸႂ် တႃႇတေၶိုၼ်းသိုပ်ႇသၢင်ႈၵႂႃႇ တၢင်းလႃႉၼၼ်ႉၼႆႉ ၶိုၼ်းမီးလႃႉတူမၼ်း။ ၸင်ႇဝႃႈ လူဝ်ႇမီးဢိၼ်ႇတရေႇၼႆ ပႆတူၺ်းၵႆၼႆ။ ပေႃးပဵၼ်ယေႃးၵီႇမႃးၼႆ တေလႆႈမီးလၢႆ။ ၵမ်းၼႆႉ ဢဝ်မႃးသွၼ်ပၼ် ဝွၵ်ႈႁူၵ်းပႃး တွင်းၵႂႃႇ ၶိုၼ်းထတ်းသၢင်ႈဝွၵ်ႈလၢႆ ၵဝ်ၸွင်ႇၸႂ်ႈၵဝ် ဝႃႈၸွမ်းၸဝ်ႈ ႁၼ်ယဝ်ႉပဵၼ်လုၵႃႇ သမ်ႉဝႃႈၵဝ်ႁၼ်ဝႃႈ ၼၼ်ႉၼႃႇပဵၼ်တိတ်ႉထိ။ ႁၼ်ယဝ်ႉပဵၼ်လုၵႃႇ သမ်ႉဝႃႈၵဝ်ႁၼ်ဝႃႈ ၼၼ်ႉၼႃႇပဵၼ်တိတ်ႉထိ ဝႃႈလႆႈလူး။ ႁၼ်ယဝ်ႉပဵၼ်လုၵႃႇ။ ပေႃးဢမ်ႇလႆႈ ဢမ်ႇသျႃးတြႃး။ ႁၼ်ယဝ်ႉပဵၼ်လုၵႃႇ သမ်ႉဝႃႈၵဝ်ႁၼ်ဝႃႈ ၼၼ်ႉၼႃႇပဵၼ်တိတ်ႉထိ ဝႃႈလူး။ ႁၼ်ယဝ်ႉ သမ်ႉဝႃႈၵဝ်ႁၼ်ဝႃႈ ၼၼ်ႉၼႃႇ။ ငိၼ်းယဝ်ႉပဵၼ်လုၵႃႇ သမ်ႉဝႃႈၵဝ်ငိၼ်းဝႃႈ ၼၼ်ႉၼႃႇပဵၼ်တိတ်ႉထိ။ လူမ်ယဝ်ႉပဵၼ်လုၵႃႇ သမ်ႉဝႃႈၵဝ်လူမ်ၸူဝ်ႈဝႃႈ ၼၼ်ႉၼႃႇပဵၼ်တိတ်ႉထိ။ ၵိၼ်ယဝ်ႉပဵၼ်လုၵႃႇ သမ်ႉဝႃႈၵဝ်မၵ်ႉလႃႈ ၼၼ်ႉၼႃႇပဵၼ်တိတ်ႉထိ။ ၸူဝ်ႈယဝ်ႉပဵၼ်လုၵႃႇ သမ်ႉဝႃႈၸူဝ်ႈၺႃးၵဝ်ဝႃႈ ၼၼ်ႉၼႃႇပဵၼ်တိတ်ႉထိ။ ၸႂ်ၼႆႉဝူၼ်ႉၼမ်ၼႃႇ သမ်ႉဝႃႈၵဝ်ဝူၼ်ႉဝႃႈ ၼၼ်ႉၼႃႇပဵၼ်တိတ်ႉထိ။ ပေႃးပဵၼ်ၼႆ ႁဝ်းမႃးၶိုၼ်းထတ်းသၢင်ႈ ဢဝ်ၺၢၼ်ႇႁဝ်းထတ်းသၢင်ႈ ဢၼ်ႁၼ်ၼႆႉ ပဵၼ်လူႉၵႂႃႇၼႆႉ တေဝႃႈၵဝ်ဢႃႈ တေဝႃႈၶိင်းဢႃႈ တေဝႃႈလၢႆးဢႃႈ တေဝႃႈယိင်းဢႃႈ တေဝႃႈၸၢႆးဢႃႈ။ ၵမ်းၼႆႉ တၢင်းသဵင်လူး ငိၼ်းယဝ်ႉ ဢၼ်သမ်ႉပဵၼ်လူႉၵႂႃႇ တေဝႃႈၵဝ်ဢႃႈ တေဝႃႈၵဝ်ဢႃႈ တေဝႃႈမၼ်းဢႃႈ။ သၺ်ႇၺႃႇတြႃးၵေႃႈယဝ်ႉ ၼေႃႈ ဢၵျွင်းတြႃး ဢၵျူဝ်းတြႃးၵေႃႈယဝ်ႉ ႁဝ်းဢမ်ႇႁူႉဢၵျွင်းၵျူဝ်းသွင်လွင်ႈလႆႈ။ တူဝ်ႁဝ်းၼႆႉ မၼ်းပဵၼ်ဢၵျွင်းဢၵျူဝ်း ၽၢၼ်ႇပဵၼ်ၵေႃႈ ဢမ်ႇၸႂ်ႈၽြႃးၽၢၼ်ႇ သင်သင်လၢင်လၢင် ၽြႃးပဵၼ်ၸဝ်ႈႁူႉ။ ၵေႃႈႁဝ်းလူမ်ၸူဝ်ႈဢၢႆၸေးၵေႃႈ လူမ်ယဝ်ႉဢေႈ သမ်ႉလူႉၵႂႃႇ သမ်ႉဝႃႈၵဝ်လူမ်ၸူဝ်ႈ။ ၵိၼ်ယဝ်ႉဢေႈ သမ်ႉဝႃႈၵဝ်ၵိၼ် ၵဝ်မၵ်ႉ ၸူမ်းၵိၼ် လၢႆၵေႃႈ ႁဝ်းလူဝ်ႇထတ်းသၢင်ႈ။ ဢႃႇရုင်ႇႁူၵ်းပႃးလႆႈ ပေႃးမႃးဢဝ်ၺၢၼ်ႇႁဝ်းထတ်းသၢင်ႈ ထတ်းသၢင်ႈ ႁႂ်ႈၸႂ်ႁဝ်းတေၵၢင်ႈမႃး။ ဢေႃႈ ၼႆႉဢမ်ႇၸႂ်ႈၵဝ်ဢႃႈ ၵေႃႈပဵၼ်ဢႃႇရုင်ႇႁူၵ်းပႃး ႁဵတ်းပဵၼ်မႃးလူးၼႆ။ ပေႃးမီးၸႂ်လၢႆ ၶႂ်ႈႁူႉႁၼ်မႃးၼႆ ႁဵတ်းႁိုဝ် ဢႃႇရုင်ႇႁူၵ်းပႃး သမ်ႉႁဵတ်းႁိုဝ်ပဵၼ်မႃးၼႆ မိူၼ်ၼင်ႇဝႃႈ ဢဝိၸ်ႉၸႃႇဢေႈ သူင်ႇမႃးပၼ်သင်ႇၶႃႇရ၊ သင်ႇၶႃႇရဢေႈ သူင်ႇမႃးပၼ်ဝိၺိၺ်ႇ၊ ဝိၺိၺ်ႇသူင်ႇမႃးပၼ်ရုပ်ႈၼၢမ်ႇ ၶိုၼ်ႈမႃးပဵၼ်ဢႃႇရုင်ႇႁူၵ်းပႃး။ ပေႃးႁဝ်းဢမ်ႇႁူႉလင်ဢၼ်ၼႆ တေၶိုၼ်းသိုပ်ႇၵႂႃႇထႅင်ႈ ၽဝတၢင်းလႃႈ တေၶိုၼ်းဢႃႇလႆႈတုၵ်ႉၶထႅင်ႈဝႃႈ။ ၶၼ်ႇထႃႇၼႆႉ တိုၼ်းပဵၼ်တုၵ်ႉၶ၊ ၽီတၢႆၵေႃႈပဵၼ်ၶၼ်ႇထႃႇ၊ ဢၼ်ႁၢပ်ႇတုၵ်ႉၶၵေႃႈပဵၼ်ၶၼ်ႇထႃႇ။ ၽီတၢႆၵေႃႈ ရူႇပၶၼ်ႇထႃႇပဵၼ်ၽီတၢႆၵေႃႉၼိုင်ႈ၊ ဝေႇတၼႃႇၶၼ်ႇထႃႇပဵၼ်ၽီတၢႆၵေႃႉၼိုင်ႈ၊ သၺ်ႇၺႃႇၶၼ်ႇထႃႇပဵၼ်ၽီတၢႆၵေႃႉၼိုင်ႈ၊ သင်ႇၶႃႇရၶၼ်ႇထႃႇပဵၼ်ၽီတၢႆၵေႃႉ၊ မရၼပဵၼ်ၽီ ဝိၺၢၼ်ႇၼၶၼ်ႇထႃႇပဵၼ်ၽီတၢႆၵေႃႉ။ ႁဝ်းဢမ်ႇလူဝ်ႇၵႂႃႇႁွင်ႉတၢင်ႇဢွင်ႈ၊ ႁဝ်းလဵင်ႉႁႂ်ႈၽီတၢႆဝႃႈ ဝႃႈ ႁဝ်းသမ်ႉၸူမ်းၵိၼ်ၶဝ်ႈလဵင်ႉမၼ်းၼႃႇ။ ပွင်ႇၸႂ် ဢၼ်ၼႆႉၼႆႉ ႁဝ်းလူဝ်ႇၶိုၼ်းထတ်းသၢင်ႈ ႁဝ်းတေပႆႇၵူဝ် မၼ်းပဵၼ်ၶၼ်ႇထႃႇလုၵ်ႈဝႆႉ မၼ်းၸင်ႇၼႆႉၼႃႇ။ တွင်းဢၼ်လႂ် ဢၼ်သဵင်ႈၼႆႉပဵၼ်ၵၢမ်ႇ ဝႃႈၼႆ ဢၼ်သဵင်ႈၼႆႉ ဢၼ်ၶၢမ်ႇၼႆႉ ဢၼ်ပႂ်ႉဢဝ် ဢၼ်ၼႆႉၼႆႉ ၸဝ်ႈယူႇလႂ် မေႃၽႃၵၢၼ်မႃး ယၢမ်ႈဢွင်ႇသႅင်ဢွင်ႇၶမ်းမႃး ၼႆ ၶိုၼ်းမႃးဝူၼ်ႉတူၺ်း ဢေႃႈ ငိုၼ်းၼႆႉ သတ်ႉတဝႃႇၼႆႉ ၽႂ်ၽႂ်ၵေႃႈၶႂ်ႈငိုၼ်း ၼေႃႈ။ ၸႂ်ၸပ်းငိုၼ်းႁႄၼႆ ပေႃးတုၵ်ႉၶ ပေႃးဢမ်ႇႁူႉဢမ်ႇႁၼ် ဢၼ်ၼႆႉ ငိုၼ်းလင်ဢၼ်ၼႆႉ ႁဝ်းသမ်ႉၸႂ်ယႂ်ႇတႄႉတႄႉ ဢမ်ႇလႆႈၼႆ ၸဝ်ႈမႃးၸပ်း ဝွၵ်ႇပႃးလၢႆၵေႃႈ ၵႃႈသတ်ႉတဝႃႇ ဢိင်ပိုင်ႈၸႂ် လင်လႂ်ထၢင်ႇတီႈၸႃႉ ၵၼ်ႉၼႅတ်ႈၶႃငိုၼ်းၶမ်း ပေႃးယဝ်ႉတမ်းသေၵႂႃႇ တႃႇႁႃႉဢမ်ႇပႃးသင် ၶႃတမ်းဝႆႉလမ်လမ် ၵူၼ်းၽၢႆႇလင်မႃးၸၢမ်ႇ ႁႃးသမ်ႉႁဵတ်းၵူၼ်းၶၢမ်ႇ သတ်ႉတဝႃႇ ဢိင်ပိုင်ႈၸႂ် လင်လႂ်ထၢင်ႇတီႈၸႃႉ ၵၼ်ႉၼႅတ်ႈၶႃငိုၼ်းၶမ်း ပေႃးယဝ်ႉတမ်းသေၵႂႃႇ တႃႇႁႃႉဢမ်ႇပႃးသင် ၶႃတမ်းဝႆႉလမ်လမ် ၵူၼ်းၽၢႆႇလင်မႃးၸၢမ်ႇ ႁႃးသမ်ႉႁဵတ်းၵူၼ်းၶၢမ်ႇ လီမီးၺၢၼ်ႇဝူၼ်ႉတူၺ်းယဝ်ႉ ဢၼ်သဵင်ႈၼႆႉပဵၼ်ၵၢမ်ႇ ဢၼ်ၶၢမ်ႇၼႆႉပဵၼ်ႁဝ်း ဢၼ်ပႂ်ႉဢဝ်ၼႆႉ ပဵၼ်မရၼ။ ဢၼ်ၼႆႉ ႁဝ်းလူဝ်ႇမီးၺၢၼ်ႇလိူဝ်တူဝ်ႁဝ်းဢႃႈ ၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၸဝ်ႈသမ်ႉတေသွၼ်ပၼ်ထႅင်ႈဢၼ် ပေႃးၶဵဝ်ပူၼ်ႉၵႂႃႇ လိူင်မႃးပဵၼ်ဢီသင် လၢႆးၶဝ် သိင်းၶဝ် ဢၢႆႈ ပေႃးၶဵဝ်ပူၼ်ႉၵႂႃႇ လိူင်မႃး ဢၢႆႈ ၶဝ်ႈလႃႈသူႁဵတ်းလႆႈၵူႈဝၼ်းၵူႈဝၼ်းဢႃႈ။ မိူဝ်ႈသွၼ်မၼ်းၶဵဝ်ဢႃႈ ပွတ်းဢွၵ်ႇႁူင်းမႃး ပေႃးၶဵဝ်ပူၼ်ႉၵႂႃႇ ဢၼ်လိူင်မႃး ၸႃႉ ပေႃးၶဵဝ်ပူၼ်ႉၵႂႃႇ ဢၼ်လိူင်မႃး၊ ပေႃးဢၼ်လုမ်ႇပူၼ်ႉၵႂႃႇ ဢၼ်သင်မႃး၊ ဢၼ်ထဝ်ႈမႃး။ ပေႃးဢၼ်လုမ်ႇပူၼ်ႉၵႂႃႇ ႁဝ်းၸႂ်ႈ ဢၼ်လုမ်ႇႁဝ်းဢမ်ႇမီးဢႃႈ ၼႃႇ ၸမ်ၸႃႉ။ ဢၼ်ၼႆႉၼႆႉ ႁဝ်းဢမ်ႇပွင်ႇလိူဝ်မၼ်းလႆႈ။ ဢၼ်ၼႆႉ ပေႃးႁဝ်းမေႃတူၺ်း ပေႃးလႆႈဢႃႈ တူၺ်းမွၵ်ႇတူၺ်းမႂ်ႇ တင်းလၢႆတြႃး ဢေႃႈ ၶဝ်ႈဢၢႆႈမူဝ်ႇတႄႉၼႆႉ ၶဵဝ်လေႃႈ။ ၵမ်းၼႆႉ သမ်ႉဢွၵ်ႇဢၼ်လိူင်မႃး ဢၼ်ၶဵဝ်ႁၢႆဢဝ်လႃႈ။ ၼႆႉ ပေႃးမီးၺၢၼ်ႇတင်းလၢႆတြႃး ၸႂ်ႈ တူဝ်ႁဝ်းၸႂ်ႈၵေႃႈ ဢၼ်လုမ်ႇမၼ်းမီးဢႃႈ ပဵၼ်ဢၼ်ထဝ်ႈမႃး။ ဢၼ်ၶဵဝ်ပူၼ်ႉၵႂႃႇ ဢၼ်လိူင်မႃး၊ ဢၼ်လုမ်ႇပူၼ်ႉၵႂႃႇ ဢၼ်ထဝ်ႈမႃး။ ပေႃးဢၼ်ထဝ်ႈပူၼ်ႉၵႂႃႇ ၵႂႃႇထိုင်လႂ်။ ပႃႇႁဵဝ်ႈလူင်လႃး ၵတ်ႉမႃးလႄႈၵေႃႈမႅၼ်ႈၼႃႇ။ လဵဝ် ၸင်ႇဝႃႈ လဵဝ်ၼႆႉ ၶၢဝ်းယၢမ်းၵေႃႈ မၼ်းလမ်မႃးၼႃႇ။ ၸင်ႇဝႃႈၼႆႉ ယေႃးပၼႃႇၼႆႉ ဝႃႈထႅင်ႈသၢမ်ၶေႃႈ ႁဝ်းသိမ်းပၢင်တြႃးၼေႃႈ။ ပၢႆးယူႇလီတင်းသဵင်ႈ ၵႂႃႇမူတ်းၸဵင်ႈ မိူဝ်ႈမၼ်းၶႆႈမၼ်းလၢဝ် တၢင်းႁၢင်ႈလီမၢဝ်ႇသၢဝ် ၵႂႃႇမူတ်းမိူဝ်ႈမၼ်းထဝ်ႈ ဢသၢၵ်ႈယိုၼ်းယၢဝ်း ၵႂႃႇမူတ်းမိူဝ်ႈမၼ်းၶဝ်ႈ ၶဝ်ႈလႂ်လႃႇ ၶဝ်ႈလႂ်ၾႆး မိူဝ်ႈပႆႇၶဝ်ႈၼႆႉ လူဝ်ႇႁဵတ်းၵႆႉ တၢင်းလီၼႆႉ ႁဵတ်းဝႆႉလမ်လမ်တႃႉ။ ဢပမႃႇတေၼ သမႃႇ ယႃႇပေလူင်ပေလိုမ်း တွင်းၵိုမ်းၶတ်းၸႂ်ၽႂ်မၼ်း ယႃႇပေၵူဝ်တၢႆၼႃႇ။ သႃႇထု သႃႇထု။